ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ ပီႈၼွင်ႉၵူၼ်းမိူင်းတႆးၶဝ် ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်းၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 1 ဝၼ်း လိူၼ်ထူၼ်ႈ 5 ပီ 2026 ၼႆၶႃႈ။ ပီတႆးၶႃႈ 2124 လိူၼ် 6 မူၼ်းၼႆၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ပဵၼ်ဝၼ်းသိၼ်ယႂ်ႇ ဝၼ်းလိူၼ် 6 မူၼ်းၼႆၶႃႈၼေႃႈ။ ပဵၼ်ဝၼ်းသုၵ်းၼႆၶႃႈၼေႃႈ။ ပီၼႆႉၼႆၵေႃႈ ၵွပ်ႈပိူဝ်ႈဝႃႈ ပီဝႃႇထၢပ်ႈၼႆလႄႈ တၢင်းၵဵင်းမႆႇၼႆၵေႃႈ ဢမ်ႇလႆႈၶိုၼ်ႈၵႂႃႇဝႆႈၽြႃး ၼိူဝ်လွႆသုထဵပ်ႈၼႆၶႃႈၼေႃႈ။ ၶႃႈထၢင်ႇဝႃႈ ပိူၼ်ႈတေၶိုၼ်ႈဝႆႈၽြႃး ၼိူဝ်လွႆသုထဵပ်ႈ ၶၢဝ်းယၢမ်းလိူၼ် 6 မူၼ်း မိူၼ်ပိူၼ်ႈပူၼ်ႉမႃးၵူႈပီၼႆၶႃႈၼေႃႈ။ ၵူၺ်းၵႃႈ ပီၼႆႉတႄႉၵေႃႈ ၵွပ်ႈပိူဝ်ႈဝႃႈ ဝႃႇထၢပ်ႈၼႆ ပိူၼ်ႈတေၵႂႃႇၶိုၼ်ႈလိူၼ် 6 မူၼ်း လိူၼ် 7 မူၼ်းၼႆၶႃႈၼေႃႈ။ တၢင်းၼႃႈၼၼ်ႉ တေပဵၼ်လိူၼ် 7 မူၼ်းၶႃႈၼေႃႈ။ မၼ်းတေမီးလိူၼ် 8 သွင်ၵမ်းၶႃႈၼေႃႈ။ 3 ပီ 1 ပွၵ်ႈ 3 ပီ 1 ပွၵ်ႈၼႆႉ မၼ်းတေပဵၼ်ဝႃႇထၢပ်ႈၼႆၶႃႈၼေႃႈ။ ပထမဝႃႇသူဝ်ႇ တုတိယဝႃႇသူဝ်ႇ ဢၼ်မၢၼ်ႈၶဝ်ဝႃႈၼၼ်ႉၶႃႈၼႃႇ။ လိူၼ် 8 ပထမ လိူၼ် 8 တုတိယ ဢၼ်ဝႃႈၼၼ်ႉၶႃႈၼေႃႈ။ လိူၼ် 8 ပထမၼႆႉ ပိူၼ်ႈတေပႆၶဝ်ႈဝႃႇၼႆၶႃႈၼေႃႈ။ ယဝ်ႉၵေႃႈ လိူၼ် 8 တုတိယၼၼ်ႉ ၸင်ႇၵွႆႈၶဝ်ႈၼႆၶႃႈၼေႃႈ။ ယွၼ်ႉသင်လႄႈ မီးဝႃႇထၢပ်ႈလႃႇ လိူၼ် 8 မီးပဵၼ်သွင်ပွၵ်ႈၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ လိူၼ်လၢဝ်ၼၵ်ႉၶၢတ်ႈၼႆႉ မၼ်းတေၶၢႆႉပိူင်လၢႆႈပိူင်ၵႂႃႇတိၵ်းတိၵ်းၶႃႈၼေႃႈ။ ပေႃးဢမ်ႇဢဝ်ဝႃႇထၢပ်ႈလိူၼ်သွၼ်ႉ ပေႃးၼႆၸိုင် မိူၼ်ၸိူင်ႉၼင်ႇ ၶၢဝ်းၵတ်းၵေႃႈ တေယဵၼ်းပဵၼ်ၶၢဝ်းၽူၼ် ၶၢဝ်းၽူၼ်ၵေႃႈ ယဵၼ်းပဵၼ်ၶၢဝ်းမႆႈၵႂႃႇ ႁဵတ်းၼႆတိၵ်းတိၵ်းၶႃႈၼေႃႈ။ မိူၼ်ၸိူင်ႉၼင်ႇ တၢင်းၽၢႆႇပၢႆးသၢႆၶဝ်ၼႆၵေႃႈ ၶဝ်ၶႂ်ႈမၵ်းမၼ်ႈ ႁႂ်ႈမီး 13 လိူၼ်ၼႆၶႃႈဝႃႈၼႃႇ ဢၼ်ပူၼ်ႉမႃးလၢႆလၢႆပီယဝ်ႉၶႃႈၼေႃႈ။ ၵူၺ်းၵႃႈ တၢင်းၵမ်ႇၽႃႇတႄႉ ပိူၼ်ႈပႆႇယွမ်းႁပ်ႉၶႃႈၼေႃႈ။ 13 လိူၼ်ၼႆႉ ပိူၼ်ႈၵေႃႈတိုၵ်ႉၸႂ်ႉ 12 လိူၼ်ယူႇမိူၼ်ၵဝ်ႇၼၼ်ႉၶႃႈၼႃႇၼေႃႈ။ ၵွပ်ႈပိူဝ်ႈဝႃႈ လိူၼ်လၢဝ်ၼၵ်ႉၶၢတ်ႈ ရႃႇသီႇဢုတုၼႆႉ မၼ်းပႅၵ်ႇပိူင်ၶၢႆႉလၢႆႈၵႂႃႇတိၵ်းတိၵ်းၼႆၶႃႈၼေႃႈ။ မၼ်းၵေႃႈဢမ်ႇပေႃးၶႂ်ႈမိူၼ်ၵဝ်ႇၼႆၶႃႈၼေႃႈ။ ႁဝ်းၶႃႈမႃးတူၺ်းၼႆ မၢင်ပွၵ်ႈၵေႃႈ ၶၢဝ်းၵတ်းၵေႃႈ ႁၢင်ႈဢမ်ႇပေႃးၵတ်းတႄႉၶႃႈၼေႃႈ။ ၶၢဝ်းၵတ်းၵေႃႈ မိူၼ်ႁၢင်ႈမၼ်းတိုၵ်ႉမႆႈယူႇ။ ၶၢဝ်းၽူၼ်ၵေႃႈ မိူၼ်ႁၢင်ႈၽူၼ်ၵေႃႈ ဢမ်ႇပေႃးၶႂ်ႈတူၵ်း ႁဵတ်းၼႆၶႃႈၼေႃႈ။ မၼ်းၵေႃႈၸၢင်ႈပဵၼ်ၼႆၶႃႈၼေႃႈ။ ယွၼ်ႉပိူဝ်ႈ တၢင်းပုတ်ႉထသႃႇသၼႃႇ ၽြႃးပဵၼ်ၸဝ်ႈႁဝ်းၼႆတႄႉၵေႃႈ ပေႃး 3 ပီ 1 ပွၵ်ႈၼႆႉၼႆ တေလႆႈမီးဝႃႇထၢပ်ႈပၼ် 1 ပွၵ်ႈၼႆၶႃႈၼေႃႈ။ ႁဝ်းမႃးတူၺ်း လိူၼ်ဢင်းၵိတ်ႉၶႃႈၼေႃႈ။ လိူၼ်ဢင်းၵိတ်ႉၼႆႉ မၼ်းဝၼ်းမၼ်းတေဢမ်ႇပေႃးသူႈမိူၼ်ၵၼ်ၼႆၶႃႈၼေႃႈ။ မၢင်လိူၼ်ၵေႃႈ မိူၼ်ၸိူင်ႉၼင်ႇ လိူၼ်ၾႅပ်ႉဝႃႇရီႇၼႆၶႃႈၼေႃႈ၊ လိူၼ်ထူၼ်ႈ 2 ၼႆႉ မၢင်ပီၵေႃႈ လိူၼ်သဵင်ႈ 28 ၶႃႈၼေႃႈ၊ ဝၼ်းထီႉ 28။ မၢင်လိူၼ်ၵေႃႈ လိူၼ်သဵင်ႈ ဝၼ်းထီႉ 29 ၼႆၶႃႈၼေႃႈ။ 28 ၵေႃႈ 29 ၼႆၶႃႈၼေႃႈ။ ယဝ်ႉၵေႃႈ မၢင်လိူၼ်ၵေႃႈ မၼ်းတေသဵင်ႈၵႂႃႇ ဝၼ်းထီႉ 30၊ မၢင်လိူၼ်ၵေႃႈ သဵင်ႈ 31 ႁဵတ်းၼႆ ၶၢႆႉ လႅၵ်ႈလၢႆႈၶၢႆႉပိူင်ၵႂႃႇ ႁဵတ်းၼၼ် ၵူႈလိူၼ် ၵူႈလိူၼ်ၶႃႈၼေႃႈ။ မိူၼ်ၸိူင်ႉၼင်ႇ လိူၼ်တီႈပူၼ်ႉမႃးၼႆႉၶႃႈၼေႃႈ၊ လိူၼ်ထူၼ်ႈ 4 ၼႆႉၶႃႈၼေႃႈ၊ တၢင်းမိူင်းထႆး ပိူၼ်ႈတေႁွင်ႉဝႃႈ လိူၼ်မေႇသႃႇယူၼ်းၼႆႉၶႃႈၼေႃႈ။ တၢင်းဢင်းၵိတ်ႉၶဝ်တႄႉ တေႁွင်ႉဝႃႈ လိူၼ်ဢေႇပရႄႇၼႆႉၶႃႈၼေႃႈ။ လိူၼ်ဢေႇပရႄႇၼႆႉ သဵင်ႈယူႇတီႈ 30 ဝၼ်းၼႆႉၶႃႈၼေႃႈ။ မိူဝ်ႈလိူၼ်မီးၼႃးၶူမ်းၶႃႈၼေႃႈ၊ မိူဝ်ႈလိူၼ်ထူၼ်ႈ 3 ၼၼ်ႉ လိူၼ်မၢတ်ႉၶျ်ၶႃႈၼေႃႈ၊ လိူၼ်မၢတ်ႉၶျ်ၼႆႉၵေႃႈ သဵင်ႈယူႇတီႈ ဝၼ်းထီႉ 31 ၼႆႉၶႃႈၼေႃႈ။ ယဝ်ႉၵေႃႈ လိူၼ်ထူၼ်ႈ 5 ၼႆႉ ႁွင်ႉဝႃႈ လိူၼ်မေႇၼႆႉၶႃႈၼေႃႈ။ ဢင်းၵိတ်ႉၶဝ်တေႁွင်ႉဝႃႈ လိူၼ်မေႇ၊ ၵူၺ်းၵႃႈ တၢင်းထႆး ပိူၼ်ႈတေႁွင်ႉဝႃႈ လိူၼ်ၽိုတ်ႉသၽႃးၶူမ်းၼႆႉၶႃႈၼေႃႈ။ ၽိုတ်ႉသၽႃးၶူမ်းၼႆႉၵေႃႈ တေသဵင်ႈယူႇတီႈ ဝၼ်းထီႉ 31 ၼႆႉၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ လိူၼ်ဢင်းၵိတ်ႉၼႆႉၵေႃႈ လႅၵ်ႈလၢႆႈၶၢႆႉပိူင်ၵႂႃႇ ၵူႈလိူၼ် ၵူႈလိူၼ်ၶႃႈၼေႃႈ။ မၢင်လိူၼ်ၵေႃႈ သဵင်ႈ 30၊ မၢင်လိူၼ်ၵေႃႈ သဵင်ႈ 31 ႁဵတ်းၼႆ။ ၵူၺ်းၵႃႈ ဢၼ်တၢင်းပုတ်ႉထသႃႇသၼႃႇ ၽြႃးပဵၼ်ၸဝ်ႈႁဝ်းၶႃႈတႄႉၵေႃႈ မၼ်းမီးပိူင်တၢႆဝႆႉဝႃႈ ပေႃးလိူၼ်ၵိၵ်ႈသမ်ႉလပ်းၵူပ်ႉၼႆၶႃႈၼေႃႈ၊ လိူၼ်ၵူပ်ႉသမ်ႉလပ်းၵိၵ်ႈၼႆၶႃႈၼေႃႈ။ လိူၼ်ၵိၵ်ႈၼႆႉ ၸိူင်ႉႁိုဝ်လႆႈလပ်းၵူပ်ႉ၊ လိူၼ်ၵူပ်ႉသမ်ႉ ၸိူင်ႉႁိုဝ်လႆႈလပ်းၵိၵ်ႈၼႆၶႃႈၼေႃႈ။ မိူၼ်ၸိူင်ႉၼင်ႇဝႃႈ လိူၼ်ၸဵင်ၼႆႉ မၼ်းပဵၼ်လိူၼ်ၵိၵ်ႈၶႃႈၼေႃႈ၊ လိူၼ် 1 ၼႆႉၶႃႈၼႃႇ ပိူၼ်ႈႁွင်ႉဝႃႈ လိူၼ်ၵိၵ်ႈ။ လိူၼ်ၵိၵ်ႈၼႆႉ လပ်းၵူပ်ႉၼႆၶႃႈ၊ လပ်း 14 ၼၼ်ႉၶႃႈၼႃႇၼေႃႈ၊ လပ်း 14။ ပေႃးလိူၼ်ၵူပ်ႉ ႁဝ်းဝႃႈလပ်းၵိၵ်ႈၼႆၶႃႈၼေႃႈ။ ဢၼ်ပေႃးပဵၼ်ၵူပ်ႉၼႆႉ မိူၼ်ၸိူင်ႉၼင်ႇ 14 ၶမ်ႈၼၼ်ႉၶႃႈၼႃႇ။ 14 ၶမ်ႈၼႆႉ မၼ်းပဵၼ် 14၊ 7 2 7 14 ၼႆ မၼ်းၵူပ်ႉၵၼ်ၼၼ်ႉၶႃႈၼႃႇ။ ႁွင်ႉဝႃႈလပ်း 14 ၼႆ။ ၵမ်းၼႆႉ လိူၼ်ၵူပ်ႉ ႁဝ်းဝႃႈလပ်းၵိၵ်ႈ။ မိူၼ်ၸိူင်ႉၼင်ႇ လိူၼ်ထူၼ်ႈသွင် လိူၼ်ၵမ်မႃးၼႆႉ ပဵၼ်လိူၼ်ၵိၵ်ႈၶႃႈၼေႃႈ၊ သမ်ႉလပ်းၵူပ်ႉၼၼ်ႉၶႃႈၼႃႇ။ လိူၼ်ၵိၵ်ႈ သမ်ႉလပ်းၵူပ်ႉ၊ လိူၼ်ၵူပ်ႉ သမ်ႉလပ်းၵိၵ်ႈ။ ပေႃးလိူၼ်ထူၼ်ႈသွင်မႃး ပဵၼ်လိူၼ်ၵူပ်ႉၶႃႈၼေႃႈ၊ သမ်ႉလပ်းၵိၵ်ႈဢႃႈၶႃႈ ၵမ်းၼႆႉၼႃႇ။ ပေႃးလိူၼ်လပ်းၼႆၵေႃႈ သမ်ႉၵႂႃႇပဵၼ်ဝႃႈ ၵႂႃႇပဵၼ်လိူၼ်ၵူပ်ႉယဝ်ႉ လပ်းၵိၵ်ႈၶႃႈၼေႃႈ၊ ၵႂႃႇလပ်း 15 ၶႃႈ။ 15 ၼႆႉ ပဵၼ်ဝၼ်းၵိၵ်ႈၶႃႈၼေႃႈ။ မိူင်းထႆးၼႆႉ ပိူၼ်ႈတေႁွင်ႉဝႃႈ ဝၼ်းၶူႈ ဝၼ်းၶီႈၼႆၶႃႈၼေႃႈ။ ဝၼ်းၶူႈၼႆႉ ပဵၼ်ဝၼ်းၵူပ်ႉၶႃႈၼႃႇၼေႃႈ၊ ဝၼ်းၶီႈၼႆႉ ပဵၼ်ဝၼ်းၵိၵ်ႈၼၼ်ႉၶႃႈၼႃႇ။ မိူင်းထႆးၼႆႉ ပိူၼ်ႈႁွင်ႉဝႃႈ ဝၼ်းၶူႈ ဝၼ်းၶီႈ။ ပိူၼ်ႈတေႁွင်ႉဝႃႈ ဝၼ်းၵူႈ ဝၼ်းၵိၵ်ႈၼၼ်ႉၶႃႈၼႃႇၼေႃႈ။ ဝၼ်းၵူႈၼႆႉ ပွင်ႇဝႃႈ ဝၼ်းၸၼ် ဢင်းၵၢၼ်း ဝၼ်းပုတ်ႉ ဝၼ်းၽတ်း ဝၼ်းသုၵ်း ဝၼ်းသဝ်ၶႃႈၼေႃႈ။ ဝၼ်းဢႃးတိတ်ႉ ပဵၼ်ဝၼ်းၼိုင်ႈၶႃႈၼေႃႈ၊ ပဵၼ်ဝၼ်းၵိၵ်ႈၶႃႈၼေႃႈ၊ ဝၼ်းၶီႈ။ ဝၼ်းၸၼ် ဝၼ်းထီႉသွင် ပဵၼ်ဝၼ်းၶူႈၼႆႉ ပဵၼ်ဝၼ်းၵူႈ ပဵၼ်ဝၼ်းၵူပ်ႉၼႃႇၶႃႈ။ ဝၼ်းဢင်းၵၢၼ်း ပဵၼ်ဝၼ်းၵိၵ်ႈၼႆႉ ပဵၼ်ဝၼ်းၶီႈ။ ပိူၼ်ႈတေမီးၵႂၢမ်းၼပ်ႉၶွင်ပိူၼ်ႈၸိူင်ႉၼႆၶႃႈၼေႃႈ။ ယွၼ်ႉပိူဝ်ႈၼၼ်ၼႆ တၢင်းသႃႇသၼႃႇပုတ်ႉထ မုၼ်ၶမ်းၽြႃးပဵၼ်ၸဝ်ႈႁဝ်းၶႃႈၼေႃႈ၊ ပေႃးလိူၼ်ၵိၵ်ႈသမ်ႉလပ်းၵူပ်ႉ လိူၼ်ၵူပ်ႉသမ်ႉလပ်းၵိၵ်ႈ ႁဵတ်းၼႆၶႃႈၼႃႇ၊ 8 ၶမ်ႈလပ်းမူၼ်းၼႆႉ။ ၵမ်းၼႆႉ ပေႃး 3 ပီၼႆႉ တေလႆႈဢဝ်ဝႃႇထၢပ်ႈၼိုင်ႈပွၵ်ႈၼႆၶႃႈဝႃႈၼႃႇ။ ပေႃးဢမ်ႇဢဝ်ဝႃႇထၢပ်ႈၼႆၼႆ ၶၢဝ်းၵတ်း ၶၢဝ်းၽူၼ် ၶၢဝ်းမႆႈ ၸိူဝ်းၼႆႉ မၼ်းတေဢမ်ႇၵႂႃႇပုင်ႇမၢၼ်ႇ ႁဵတ်းၼႆၶႃႈဝႃႈၼႃႇ။ လိူၼ်လၢဝ်ၼၵ်ႉၶတ်ႉၼႆၶႃႈၼေႃႈ၊ မၼ်းၸင်ႇပဵၼ်ၸိူင်ႉၼႆမႃးၼႆ။ ယဝ်ႉၵေႃႈ ၼိုင်ႈဝၼ်း ၼိုင်ႈဝၼ်းၼႆႉၵေႃႈ ပူၼ်ႉၵႂႃႇ ႁဝ်းၶႃႈၵေႃႈ ဢမ်ႇတၼ်းႁူႉတၼ်းႁၼ်သင် ပေႃးထိုင်မႃးၶၢဝ်းယၢမ်းလိူၼ်ႁူၵ်းမူၼ်းယဝ်ႉၶႃႈၼေႃႈ။ ၵူၺ်းၵႃႈ လိူၼ်ၸဵတ်းမူၼ်းတၢင်းၼႃႈၼၼ်ႉ ပိူၼ်ႈတေၵႂႃႇၶိုၼ်ႈလွႆသုထဵပ်ႈ ၽြႃးထၢတ်ႈလွႆသုထဵပ်ႈၼႆၶႃႈၼေႃႈ။ မိူဝ်ႈပၢၼ်ပူႇပၢၼ်မွၼ်ႇႁဝ်းၶႃႈ ပၢၼ်ပေႃႈထဝ်ႈမႄႈမွၼ်ႇႁဝ်းၼႆၶႃႈၼႃႇ ပိူၼ်ႈတေလုၵ်ႉမိူင်းတႆးႁဝ်းၶႃႈမႃးၼႆၶႃႈၼေႃႈ။ ပိူၼ်ႈတေလုၵ်ႉမိူင်းတႆးႁဝ်းၶႃႈမႃး ပိူၼ်ႈတေၵႃႉဝူဝ်းတၢင်ႇၶႃႈၼေႃႈ။ မိူဝ်ႈၵူႈပွၵ်ႈၼႆႉ မၼ်းတေဢမ်ႇမီးၵဵၵ်ႉမီးလၢၼ်ႇ ဝၢၼ်ႈမိူင်းၵေႃႈ ပႆႇၶိုၼ်ႈယႂ်ႇႁိူဝ်ႈႁိူင်း မိူၼ်မိူဝ်ႈလဵဝ်ၼႆႉၶႃႈၼေႃႈ။ မၼ်းၵေႃႈတေပဵၼ်တၢင်းထိူၼ်ႇ တၢင်းႁူၺ်ႈ တၢင်းလွႆ။ ပိူၼ်ႈတေဢဝ်ဝူဝ်းတၢင်ႇၶႃႈၼေႃႈ၊ ပိူၼ်ႈတေဢဝ်တၢင်ႇၵွင်းလင်ဝူဝ်းၶႃႈၼေႃႈ။ ဢၼ်မိူၼ်ၸိူင်ႉၼင်ႇဝႃႈ ၼႂ်းတၢင်ႇဝူဝ်းၼၼ်ႉၵေႃႈ ပိူၼ်ႈတေသႂ်ႇၵုၼ်ႇၵႃႉတၢင်းၶၢႆ ၵူႈၸိူဝ်ႉၵူႈမဵဝ်း ပႃၼဝ်ႈပႃႁႅင်ႈၶႃႈၼေႃႈ၊ ၸဵမ်သလိၵ်ႈသိၵ်ႈတွင် ၵူႈၸိူဝ်ႉၵူႈမဵဝ်း ၼမ်ႉမီႇၼမ်ႉမၼ်း ၸဵမ်ၵိူဝ်ၽွင်ဝၢၼ်ၶႃႈၼေႃႈ၊ ဢၼ်ဢွၵ်ႇတၢင်းမိူင်းႁဝ်းၶႃႈၼေႃႈ ဢဝ်သႂ်ႇလင်ဝူဝ်းတၢင်ႇသေၼႆ ၸူဝ်းၵၼ်မႃးၼမ်ၼမ်ၶႃႈၼေႃႈ။ ပေႃးဢမ်ႇမႃးၼမ်ၼႆၵေႃႈ သမ်ႉလႆႈၵေႃႈၶႃႈၼႃႇ။ ပေႃးၵႃႉဝူဝ်းတၢင်ႇ မိူဝ်ႈၵူႈပွၵ်ႈၼႆႉ သမ်ႉတေမီးၸူၼ်ႁၢႆႉ ပႂ်ႉလၵ်ႉပႂ်ႉၸူၼ် ၸွမ်းတႃႈၸွမ်းတၢင်းၼၼ်ႉၶႃႈၼႃႇ။ ႁဵတ်းၼႆ ႁဝ်းၶႃႈၼႆႉၵေႃႈ ပဵၼ်ၵူၼ်းတၢင်းသႃႇတီႇမိူင်းပၼ်ႇၶႃႈၼေႃႈ။ ပေႃႈထဝ်ႈႁဝ်းၶဝ်ၼႆႉၵေႃႈ ႁႃသိုဝ်ႉၶူဝ်းၶွင် ဢၼ်ဢွၵ်ႇတၢင်းၼႂ်းထုင်ႉမိူင်းပၼ်ႇသေလႄႈ မႃးၵႃႉၵဵင်းမႆႇၶႃႈၼေႃႈ။ လုၵ်ႉတီႈမိူင်းပၼ်ႇႁဝ်းၶႃႈ မႃးၵဵင်းမႆႇၼႆႉၵေႃႈ ၸႂ်ႉၶၢဝ်းယၢမ်းပဵၼ်လိူၼ်ၶႃႈၼေႃႈ၊ ပဵၼ်လိူၼ် လိူၼ်ပၢႆပုၼ်ႉၶႃႈဝႃႈ။ သိုဝ်ႉၵုၼ်ႇၵႃႉတၢင်းၶၢႆတၢင်းမိူင်းႁဝ်း ႁႂ်ႈဢဝ်ၶိုၼ်းဢဝ်မႃးၶၢႆ ဢဝ်မႃးၸွမ်းတၢင်းၶႃႈၼေႃႈ၊ တေႃႇထိုင်မႃးၽႅဝ်တီႈဝဵင်းၵဵင်းမႆႇၶႃႈၼေႃႈ။ မႃးထိုင်တီႈၵၢတ်ႇမိူင်းမႂ်ႇ မႃးၽႄၵုၼ်ႇၵႃႉတၢင်းၶၢႆႁေ ပေႃးၶၢႆယဝ်ႉ ၶၢႆသဵင်ႈမူတ်းယဝ်ႉၼႆၵေႃႈ ၶိုၼ်ႈၵႂႃႇဝႆႈၽြႃး ၽြႃးထၢတ်ႈလွႆသုထဵပ်ႈၼႆၶႃႈၼေႃႈ။ ပိူၼ်ႈသမ်ႉမႃးၶၢဝ်းယၢမ်းမိူဝ်ႈလႂ်ၼႆၶႃႈၼေႃႈ၊ ၶၢဝ်းယၢမ်းပိူၼ်ႈဢဝ်မၢၵ်ႇၶဝ်ႈတဝ်ႈၼမ်ႉယဝ်ႉၼႆၶႃႈဝႃႈၼႃႇ။ ဢၼ်ၼႆႉ မႄႈႁဝ်းၶႃႈၵေႃႈ လႆႈတေႃႉတႆႇၶႆႈၼႄႁဝ်းၶႃႈ။ မိူဝ်ႈႁဝ်းၶႃႈၵေႃႉလဵၵ်ႉၼႆႉ ႁဝ်းၶႃႈၵျိူၵ်ႈထွမ်ႇဢပုမ်ႇၶႃႈၼေႃႈ။ မႄႈႁဝ်းၼႆႉ ပဵၼ်ၵူၼ်းတီႈဝႃႈ မေႃၶႆႈဢပုမ်ႇၶႃႈၼေႃႈ၊ ၵႆႉလၢတ်ႈၵႆႉၸႃၶႃႈၼေႃႈ။ ၶႆႈဢပုမ်ႇ ဢလွင်း ဢသိုၵ်း ဢပိုၼ်း ၸိူဝ်းမဵဝ်းငဝ်းမဵဝ်းၶႃႈၼေႃႈ။ ၶဝ် ၵူၼ်းထဝ်ႈမိူဝ်ႈၵူႈပွၵ်ႈၼႆႉ သမ်ႉယၢမ်ႈၵႆႉၵႂႃႇထွမ်ႇလိၵ်ႈၶႃႈၼေႃႈ၊ ထွမ်ႇလိၵ်ႈတီႈၸရေးပိူၼ်ႈႁေႃးၸိူဝ်းၼႆႉ။ ဝၢင်ႈပွၵ်ႈၵေႃႈ ၸရေးၶဝ်ႁေႃး ၼႂ်းလိၵ်ႈၼႂ်းၵျၢမ်း ၼႂ်းၽိုၼ်ပိတၵၢတ်ႈ၊ ဝၢင်ႈပွၵ်ႈၵေႃႈ ပဵၼ်ဢသိုၵ်းဢပုမ်ႇၸိူဝ်းၼႆႉ မၼ်းမီးမႃးပၢၼ်သိုပ်ႇပၢၼ်ၶႃႈၼႃႇၼေႃႈ၊ ဢပုမ်ႇတႆးႁဝ်းၼႆႉၶႃႈၼႃႇ။ မႄႈႁဝ်းၶဝ်ၼႆႉ ၵျိူၵ်ႈၶႆႈဢပုမ်ႇၶႃႈၼေႃႈ။ ယဝ်ႉၵေႃႈ ႁဝ်းၵေႃႈ ႁမ်ႉၵျိူၵ်ႈထွမ်ႇဢပုမ်ႇ။ မၢင်ၶမ်ႈၼႆႉ ပေႃးပႆႇလႆႈထွမ်ႇဢပုမ်ႇႁေ ၼွၼ်းၼႆႉ ၼွၼ်းပႆႇလပ်းၶႃႈၼႃႇ၊ ၼွၼ်းပႆႇလပ်း။ ၸႂ်ႉၶႆႈဢပုမ်ႇ မဵဝ်းၼိုင်ႈမဵဝ်းသွင်။ ဝၢင်းပွၵ်ႈၼႆႉ မႄႈႁဝ်းၶဝ်ၵေႃႈ ၶႆႈၼႄ ဢသိုၵ်းဢပိုၼ်း မိူဝ်ႈၶဝ်ၵေႃႉလဵၵ်ႉၶႃႈၼေႃႈ။ မိူဝ်ႈပၢၼ်ပေႃႈထဝ်ႈမႄႈထဝ်ႈႁဝ်းၶဝ်ၶႃႈၼေႃႈ ပိူၼ်ႈၵႃႉဝူဝ်းတၢင်ႇပုၼ်ႉ လုၵ်ႉတီႈမိူင်းတႆးႁဝ်းသေ တႃႇပေႃးဝၢႆးဢဝ်မၢၵ်ႇၶဝ်ႈတဝ်ႈၼမ်ႉ လိူၼ်ၸဵင်လိူၼ်ၵမ်ယဝ်ႉၼႆၶႃႈၼေႃႈ။ လိူၼ်ၸဵင်လိူၼ်ၵမ်ယဝ်ႉၵေႃႈ ပိူၼ်ႈပေႃႉၶဝ်ႈၶႃႈၼေႃႈ။ မိူင်းႁဝ်းၼႆႉ ပိူၼ်ႈပၢတ်ႇၶဝ်ႈယဝ်ႉ ပိူၼ်ႈမတ်ႉ ပိူၼ်ႈၶွၼ်ႈၶဝ်ႈ ပုမ်ႇၶဝ်ႈယဝ်ႉၵေႃႈ ပေႃႉၶဝ်ႈႁႂ်ႈၼႆၶႃႈၼႃႇ။ ပေႃးပေႃႉၶဝ်ႈယဝ်ႉ ဢဝ်ၶဝ်ႈထိုင်ႁိူၼ်း ၽိူင်းထိုင်ၵၢင်ႉယဝ်ႉၼႆၵေႃႈ ႁႃသိုဝ်ႉ ၵုၼ်ႇၵႃႉတၢင်းၶၢႆၶႃႈၼေႃႈ။ ဢဝ်တၢင်ႇဝူဝ်းတၢင်ႇႁႄ ပႃးလုၵ်ႈၼွင်ႉတပႄးႁႄၼႆႉ မႃးၶၢႆဢွၵ်ႇမႃးၸွမ်းတၢင်းၶႃႈၼေႃႈ။ ၶၢႆတင်ႈတႄႇမိူင်းပၼ်ႇ မႃးတၢင်းၽင်ႇၶူင်းၶႃႈၼေႃႈ။ မႃးတၢင်းလၢႆလၢႆ ႁဝ်းၶႃႈၵေႃႈဢမ်ႇႁူႉၶႃႈၼေႃႈ။ တီႈၶဝ်မႃးတႄႉ လႅပ်ႈတေမႃးတၢင်းပုင်ႇပႃႇၶႅမ်ၶဝ် ၼႃးၵွင်းမူးၶဝ် ၸိူဝ်းၼႆႉၶႃႈၼေႃႈ။ ၶဝ်မႃးတၢင်းၵဵင်းလၢဝ်ၶႃႈၼေႃႈ။ လႅပ်ႈတေမႃးတၢင်းမိူင်းငၢႆး မႃးတၢင်းၵဵင်းလၢဝ်ၼႆႉၶႃႈ မႃးတၢင်းပဵင်းလူင်ဝဵင်းႁႅင် ၸိူဝ်းၼႆႉ တေႃႇထိုင်မႃးႁွတ်ႈၵဵင်းမႂ်ႇ။ မၢင်ပွၵ်ႈၵေႃႈ ၶဝ်တေမႃးတၢင်းၼွင်ပႃလမ်ၼႆႉၶႃႈၼေႃႈ။ ၼွင်ပႃလမ်ၼႆႉ မီးတၢင်းမႄႈႁွင်ႈသွၼ်ပုၼ်ႉၶႃႈၼေႃႈ။ မႃးတၢင်းမႄႈႁွင်ႈသွၼ် ယဝ်ႉၵေႃႈ ၶိုၼ်ႈမႃးတၢင်းပၢႆး မႃးတၢင်းၵဵင်းမႂ်ႇ ၸိူဝ်းၼႆႉၶႃႈ။ ႁဵတ်းၼႆၶႃႈဝႃႈ ပေႃးဝႃႈၶဝ်မႃးၶၢႆၶူဝ်းၶွင်ၼႂ်းၵၢတ်ႇမိူင်းမႂ်ႇယဝ်ႉၼႆ သမ်ႉၶိုၼ်းၵႂႃႇဝႆႈၽြႃးလွႆသုထဵပ်ႈၼႆ မိူဝ်ႈပၢၼ်မႄႈႁဝ်းၶဝ်ၼႆႉ ပိူၼ်ႈႁွင်ႉဝႃႈ မျႃႉသပိတ်ႈၼႆၶႃႈဝႃႈၼႃႇ။ မျႃႉသပိတ်ႈၼႆႉ ပွင်ႇဝႃႈ ပေႃးၶႆႈၶိူဝ်းလွႆသုထဵပ်ႈ မျႃႉသပိတ်ႈၼႆႉ တုမ်ႇၶိုၼ်ႈၼိူဝ်ႉၶႃႈ ပေႃးၵီႈၶႃႈၼေႃႈ။ တုမ်ႇၶိုၼ်ႈၼိူဝ်ႉပေႃးၵီႈ ပေႃးဝႃႈမၼ်းထၢႆႇမီးလွင်ႈထွတ်ႈလွင်ႈမျၢတ်ႈၶႃႈၼေႃႈ လွင်ႈထွတ်ႈလွင်ႈမျၢတ်ႈ မျႃႉသပိတ်ႈၼႆႉ မျႃႉတပႅၵ်ႉ ဢၼ်မၼ်းဝႃႈ ၶႃႈၵေႃႈမီးတႆးၵေႃႉၶႃႈၼေႃႈ ၶမ်ႈၼႆႉၶႃႈၼႃႇ။ ဢေႃႈ မၢၼ်ႇၶႃႈ ၶမ်ႈၼႆႉၶႃႈၼေႃႈ။ တွၵ်ႉၵႄႇႁွင်ႉၶမ်ႈၼႆႉ မၼ်းတေႁွင်ႉယူႇႁူၵ်းၵမ်းၶႃႈၼေႃႈ။ မၢၼ်ႇၵႅၼ် မၢၼ်ႇၵႅၼ် မၢၼ်ႇၵႅၼ်။ ၶႃႈဢၢၼ်ႇတူၺ်းမိူဝ်ႈၵႆႈၼႆႉ မၼ်းပဵၼ်မၢၼ်ႇၶႃႈၼေႃႈ။ ၶမ်ႈၼႆႉၼႆႉ တေလႆႈဝႃႈမၢၼ်ႇၶႃႈၼေႃႈ။ ယဝ်ႉၵေႃႈ ဢၼ်တီႈ ပေႃးဝႃႈ မျႃႉသပိတ်ႈၼႆၶႃႈၼေႃႈ၊ မျႃႉတပဵၵ်ႉ မျႃႉသဵင်းတွင်ႇၼႆ၊ မျႃႉသဵင်းတွင်ႇၼႆႉ ပွင်ႇဝႃႈ လွႆဝေႃႇမႃႉ တီႈမိူင်းပၼ်ႇၶႃႈၼေႃႈ၊ မျႃႉတပဵၵ်ႉ။ ႁဝ်းၶႃႈၵေႃႈ ၵႃႈလႆႈယိၼ်းမၢၼ်ႈၶဝ်ဝႃႈ မျႃႉတပဵၵ်ႉၶႃႈၼေႃႈ၊ သပိတ်ႈသႅင်ၼၼ်ႉၶႃႈၼေႃႈ။ ဢၼ်တီႈမႄႈႁဝ်းၶဝ် ၶႆႈၼႄႁဝ်းၼႆႉ ပွင်ႇဝႃႈ မျႃႉသပိတ်ႈ ဢၼ်ဝႃႈၼႆႉ ပွင်ႇဝႃႈ သပိတ်ႈသႅင်ၶႃႈၼေႃႈ၊ တီႈလွႆသုထဵပ်ႈၶႃႈၼေႃႈ။ မိူဝ်ႈပၢၼ်ၸဝ်ႈၶူးဝႃးသီဝိသႆးၼႆႉ ပိူၼ်ႈတေဢဝ်သႅင်ႁႂ်ႈႁဵတ်းသပိတ်ႈ လူႇတၢၼ်းတီႈၽြႃးလွႆသုထဵပ်ႈ ႁိုဝ်ၵေႃႈဢမ်ႇႁူႉၶႃႈၼေႃႈ။ ပီႈၼွင်ႉတႆးႁဝ်းတႄႉၵေႃႈ ႁွင်ႉဝႃႈ မျႃႉသပိတ်ႈၼႆၶႃႈၼေႃႈ။ ပေႃးလႆႈၵႂႃႇဝႆႈမျႃႉသပိတ်ႈၵဵင်းမႂ်ႇၼႆၼႆ ထွတ်ႈမျၢတ်ႈၼႃႇၼႆၶႃႈၼေႃႈ။ ယဝ်ႉၵေႃႈ သင်ၸိူဝ်ႉဝႃႈ ၵႂႃႇႁွတ်ႈမိူင်းၵဵင်းမႂ်ႇယဝ်ႉ ပႆႇလႆႈဝႆႈမျႃႉသပိတ်ႈၵဵင်းမႂ်ႇ ပေႃးၼႆၸိုင်ၼႆ ပႆႇႁွင်ႉထုၵ်ႇဝႃႈ ႁွတ်ႈထိုင်ၵဵင်းမႂ်ႇၼႆၶႃႈဝႃႈၼႃႇ၊ ပႆႇႁွတ်ႈထိုင်ၵဵင်းမႂ်ႇ။ မႄႈႁဝ်းၶႃႈၵေႃႈ ၶႂ်ႈမႃးဝႆႈၽြႃးမျႃႉသပိတ်ႈၵဵင်းမႂ်ႇ လွႆသုထဵပ်ႈၶႃႈၼေႃႈ။ ၶႃႈၵေႃႈ လႆႈၼႅင်ႈၸႂ်ၶႃႈၼေႃႈ၊ ဢမ်ႇလႆႈဢွၼ်မႄႈႁဝ်းၶႃႈ မႃးလႄႇမႃးဝႆႈ ၵွင်းမူးၽြႃး ၽြႃးထၢတ်ႈလွႆသုထဵပ်ႈ မျႃႉသပိတ်ႈၵဵင်းမႂ်ႇၶႃႈၼေႃႈ။ မိူဝ်ႈၶႃႈႁဵတ်းသၢင်ႇလွင်းၼႆႉ မႄႈၶႃႈၶဝ်ႈမႃးမိူင်းထႆးၶႃႈၼေႃႈ။ မႃးမိူင်းထႆးႁေ ဢၢင်ႈမႃးလႄႇမႃးဝႆႈၽြႃးလွႆသုထဵပ်ႈႁေ မႃးလႄႇပီႈၼၢင်းႁဝ်းၶဝ်။ ၵူၺ်းၵႃႈ မႃးဢမ်ႇတၼ်းထိုင်ပၢႆတၢင်းၶႃႈၼေႃႈ၊ မႃးထိုင်တၢင်းမိူင်းၽၢင်ၶႃႈၼေႃႈ။ သမ်ႉၶီႇလူတ်ႉၶိဝ်းလူင်းမႃး မႃးၺႃးလၢၼ်ႇမၢၵ်ႇၶၢမ်ပွမ်ၼႆၶႃႈဝႃႈၼႃႇ၊ မီးပူၼ်ႉသႂ်ႇပႃႇၵၢၼ်ႇမႃးၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၶဝ်ၼင်ႈလူတ်ႉၶိဝ်းမႃး မႄႈႁဝ်းသမ်ႉ ဢမ်ႇမီးဝတ်း ဢမ်ႇမီးဝႂ် တိုၵ်ႉႁႃလုၵ်ႉမိူင်းႁဝ်းမႃးၶႃႈၼေႃႈ။ ပိူၼ်ႈၵူတ်ႇထတ်းတူၺ်းဝတ်းတူၺ်းဝႂ်ၼႆ ဢမ်ႇမီးဝတ်းမီးဝႂ်ၼႆလႄႈ ထုၵ်ႇၺႃးၸဝ်ႈၼႃႈတီႈတမ်းရူတ်ႇၶဝ်ၶႃႈၼေႃႈ ၺွပ်းၶင်တူဝ်ဝႆႉၶႃႈၼေႃႈ။ ၺွပ်းတႃႇၶင်တူဝ်ဝႆႉယူႇ လႆႈ 2-3 ဝၼ်းၶႃႈၼေႃႈ ၸင်ႇလႆႈပွႆႇတူဝ်မိူဝ်းၶိုၼ်းၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼၢင်းႁဝ်းၶဝ် တိတ်းတေႃႇႁႃၸဝ်ႈလူတ်ႉၸဝ်ႈၵႃး တီႈပိူၼ်ႈမဝ်ၶဝ်ႈမႃးၼၼ်ႉတႄႉၵေႃႈ တေလွတ်ႈယူႇၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၶီႇလူတ်ႉၶိဝ်းၼႆ လူတ်ႉၶိဝ်းၼႆႉ ပိူၼ်ႈၵေႃႈ ၵူတ်ႇထတ်းၶႃႈၼေႃႈ ၵူႈလမ်းၼၼ်ႉၶႃႈၼႃႇ။ ပေႃးတူၺ်းၼႃႈတႃပႅၵ်ႇပႅၵ်ႇ ၼုင်ႈၶူဝ်းၼုင်ႈတၢင်းဝႆႉပႅၵ်ႇပႅၵ်ႇၼႆ ပိူၼ်ႈၵေႃႈတေ ၸႅတ်ႈထၢမ်တူၺ်းဝတ်းတူၺ်းဝႂ်ၼၼ်ႉၶႃႈၼႃႇၼေႃႈ။ ယဝ်ႉၵေႃႈ မႄႈႁဝ်းၶႃႈၵေႃႈ မႃးထိုင်လၢၼ်ႇမၢၵ်ႇၶၢမ်ပွမ်ႁေ ထုၵ်ႇၸဝ်ႈၼႃႈတီႈတမ်းရူတ်ႇၶဝ် တီႉၺွပ်းႁေလႄႈ ၸင်ႇၵွႆႈၶိုၼ်းပွႆႇ ၶိုၼ်းပွၵ်ႈမိူဝ်းၶိုၼ်းၶႃႈၼေႃႈ။ ၵေႃႈပဵၼ်ဢၼ်ၼႅင်ႈၸႂ်ၶႃႈၼေႃႈ။ မႄႈႁဝ်းၶဝ် ဢမ်ႇလႆႈမႃးဝႆႈၽြႃးၵွင်းမူးလွႆသုထဵပ်ႈၶႃႈၼေႃႈ။ မိူဝ်ႈၽွင်းၼၼ်ႉ ၶႃႈၵေႃႈယူႇတီႈမိူင်းတႆးၶႃႈၼေႃႈ။ ၶႃႈယူႇတီႈမိူင်းတႆး ဢမ်ႇပႆႇလႆႈမႃးမိူင်းထႆးၶႃႈၼေႃႈ။ ယွၼ်ႉၼၼ်လႄႈ သင်ၸိူဝ်ႉဝႃႈပဵၼ်မိူဝ်ႈလဵဝ်ၼႆႉတႄႉၵေႃႈ ဢွၼ်မႄႈႁဝ်းၶဝ်ၵႂႃႇလႄႇၵွင်းမူးၽြႃးလွႆသုထဵပ်ႈၶႃႈၼေႃႈ။ ၽြႃးဝၢတ်ႇသီႇႁွႆး မိူၼ်ၸိူင်ႉၼင်ႇ ဝတ်ႉဝၢၼ်ႈလဵၼ်ႇၶဝ်ၸိူဝ်းၼႆႉၶႃႈၼေႃႈ။ ထႃႈတေၶႅမ်ႉၶႃႈၼေႃႈ။ ဝတ်ႉၽြႃးသိင်ၶဝ်ၸိူဝ်းၼႆႉၶႃႈၼေႃႈ။ ယဝ်ႉၵေႃႈ မိူဝ်ႈၵူႈပွၵ်ႈၼႆႉၼႆ ပၢၼ်ပေႃႈထဝ်ႈႁဝ်းၶဝ်ၼႆႉ ပိူၼ်ႈၵေႃႈမႃးၵႃႉမိူင်းၵဵင်းမႆႇၶႃႈၼေႃႈ။ မႃးၵႃႉမိူင်းၵဵင်းမႆႇယဝ်ႉ ပေႃးဝႃႈၵႂႃႇဝႆႈၽြႃးလွႆသုထဵပ်ႈ လိူၼ် 6 မူၼ်းယဝ်ႉၼႆ ပိူၼ်ႈသိုဝ်ႉၶူဝ်းၶွင်တီႈမိူင်းၵဵင်းမႆႇၶႃႈၼေႃႈ။ တၢင်ႇဝူဝ်းတၢင်ႇသေ ၶိုၼ်းပွၵ်ႈမိူဝ်းမိူင်းတႆးႁဝ်းၶႃႈၼေႃႈ။ ၽိူဝ်ႇမိူဝ်းထိုင်မိူင်းတႆးႁဝ်းၼႆၵေႃႈ ပေႃးထိုင်ၶၢဝ်းလိူၼ် 6 လိူၼ် 7 ၶႃႈၼေႃႈ။ ပေႃးလႆႈႁဵတ်းၼႃးၶိုၼ်းၶႃႈၼေႃႈ။ 1 ပီ 1 ပွၵ်ႈၼႆႉ ၶဝ်တေမႃးၵႃႉထိုင်မိူင်းၵဵင်းမႆႇၼႆၶႃႈၼေႃႈ။ မိူဝ်ႈပၢၼ်ၼၼ်ႉၼႆႉ ဢမ်ႇလႆႈၵူဝ်တမ်းရူတ်ႇ ဢမ်ႇလႆႈၵူဝ် ตม. ၶႃႈၼေႃႈ။ ဢမ်ႇလႆႈၵူဝ်သိုၵ်းဢၼ်ၼၼ်ႉဢၼ်ၼႆႉၼႆဝႃႈၼႃႇ။ မိူဝ်ႈပၢၼ်ပေႃႈထဝ်ႈမႄႈထဝ်ႈႁဝ်းၶဝ်ပုၼ်ႉၶႃႈၼေႃႈ။ လႅပ်ႈတေလီၵျေႃႇဢေႃႈၵျႃႉ။ ပီႈၼွင်ႉၵူၼ်းတႆးၵူၼ်းထႆး ပိူၼ်ႈၵေႃႈဝႆႉမိူၼ်ပီႈမိူၼ်ၼွင်ႉၵၼ် ဢမ်ႇမီးတမ်းရူတ်ႇတႁၢၼ် ဢမ်ႇမီးလၢၼ်ႇ ဝၢင်းပွၵ်ႈဝၢင်းလႂ်မႃး ၵူၼ်းထႆးၶဝ် ပိူၼ်ႈၵေႃႈၵႃႉဝူဝ်းတၢင်ႇမိူဝ်းထိုင်တၢင်းမိူင်းႁဝ်းၼႆဝႃႈၼႃႇ။ ၵူၼ်းတၢင်းမိူင်းႁဝ်းၵေႃႈ ၵႃႉဝူဝ်းတၢင်ႇမႃးထိုင်တၢင်းမိူင်းထႆး ႁဵတ်းၼႆ ပဵၼ်မိူင်းပီႈမိူင်းၼွင်ႉၵၼ်ၼၼ်ႉၶႃႈၼေႃႈ။ မိူဝ်ႈပၢၼ်ၼၼ်ႉတႄႉ ၵၢပ်ႈလႆႈပၢၼ်ၼၼ်ႉ မၼ်းၵေႃႈၵျေႃႇၶႃႈၼေႃႈ။ ၵၢပ်ႈၼႆႉပၢၼ်ၼႆႉမႃးၼႆ ပိူၼ်ႈဢဝ်လႅၼ်လိၼ်တတ်းၶႅၼ်ႈၵၼ်ယဝ်ႉ ပိူၼ်ႈၽႄမႅင်ႇဝၢၼ်ႈမႅင်ႇမိူင်းၵၼ်ယဝ်ႉၶႃႈၼေႃႈ။ တႆးႁဝ်းၼႆႉ ပီႈၼွင်ႉထႆးၶဝ် ပိူၼ်ႈႁွင်ႉတႆးႁဝ်းၶႃႈၼႆႉ ႁွင်ႉဝႃႈထႆးယႂ်ႇၼႆၶႃႈၼေႃႈ။ ယဝ်ႉၵေႃႈ ထႆးၶဝ်ၼႆႉ ႁွင်ႉဝႃႈထႆးသယၢမ်းၼႆၶႃႈၼေႃႈ။ တီႈတႄႉၼႆႉ ႁဵတ်းသင်လႄႈဝႃႈ ႁွင်ႉႁဝ်းဝႃႈထႆးယႂ်ႇၼႆ မၼ်းမီးတီႈပွင်ႇမၼ်းယူႇၼႆၶႃႈဝႃႈၼႃႇ။ ယွၼ်ႉပိူဝ်ႈဝႃႈ ႁဝ်းလုၵ်ႉတၢင်းမိူင်းၶႄႇပုၼ်ႉမႃးၶႃႈၼေႃႈ။ ႁဝ်းလုၵ်ႉတၢင်းမိူင်းလွႆဢၢၼ်းတႆးမႃး မႃးၸၢၵ်ႇမိူင်းမွင်ႇၵူဝ်းလီးယႃးၶႃႈၼေႃႈ။ ႁဝ်းမႃးဢွၼ်တၢင်းပီႈၼွင်ႉထႆးၶဝ် မႃးတႄႇတင်ႈဝၢၼ်ႈတင်ႈမိူင်းမႃးၶႃႈၼေႃႈ။ ၵမ်းလိုၼ်းသုတ်းမႃး ပီႈၼွင်ႉထႆးၶဝ် ၸင်ႇၵွႆႈမႃးလိုၼ်းလင်ႁဝ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ တိုၵ်းၵၼ်ၽၼ်းၵၼ် တင်းသိုၵ်းမွင်ႇၵူဝ်းလီးယႃးၶဝ် သိုၵ်းၶႄႇၶဝ်ၸိူဝ်းၼႆႉ ႁဝ်းၵေႃႈၵၢၼ်ႉမွင်ႇၵူဝ်းလီးယႃးၶဝ် ၵၢၼ်ႉၶႄႇၶဝ်လူင်းမႃး ႁႂ်ႈလႆႈမႃးတင်ႈဝၢၼ်ႈတင်ႈမိူင်း။ ႁဝ်းမႃးဢွၼ်တၢင်းပီႈၼွင်ႉထႆးၶဝ်ၼႆလႄႈ ပီႈၼွင်ႉထႆးၶဝ်ၸင်ႇႁွင်ႉဝႃႈ ႁဝ်းထႆးယႂ်ႇၼႆၶႃႈၼေႃႈ။ ၶဝ်သမ်ႉႁွင်ႉတူဝ်ၶဝ်ဝႃႈ ထႆးၼွႆႉၼႆၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉလၢဝ်းၶဝ်ၶႃႈၼေႃႈ၊ ပီႈၼွင်ႉထႆး ပီႈၼွင်ႉလၢဝ်း ပီႈၼွင်ႉတႆး ႁဝ်းၶႃႈသၢမ်ၶိူဝ်းၼႆႉ မၼ်းၵေႃႈပဵၼ်ပီႈၼွင်ႉတႆးမိူၼ်ၵၼ်ၶႃႈၼေႃႈ၊ ပဵၼ်ပီႈၼွင်ႉတႆးမိူၼ်ၵၼ်။ ၵွပ်ႈပိူဝ်ႈဝႃႈ ထုင်းၸၢမ်ႇ ၽိင်ႈငႄႈၽိင်ႈထုင်း ၵႂၢမ်းလၢတ်ႈႁဝ်းၶႃႈၵေႃႈ ဢမ်ႇပေႃးၶႂ်ႈပၢႆႈပိူင်သင်ၵၼ်ၵႃႈႁိုဝ်ၶႃႈၼေႃႈ၊ မၼ်းၵေႃႈၽႃၵၼ်ၶၢႆႉၵၼ်ၶႃႈၼေႃႈ။ ၼိူဝ်ႉလိူတ်ႈမၼ်းၵေႃႈ ၸီႉၼႄဝႃႈ ႁဝ်းၶႃႈပဵၼ်သၢႆႁိူဝ်ႇငိူၼ်ႈၶိူဝ်းဢၼ်လဵဝ်ၵၼ်ယူႇၶႃႈၼေႃႈ။ ၵူၺ်းၵႃႈဝႃႈ ပီႈၼွင်ႉထႆးၶဝ် ပိူၼ်ႈၵေႃႈ ၵတ်ႉၶႅၼ်ႇလႅၼ်ႇၽၢႆ ၽၢႆႇဢုပ်ႉပိူင်ႇဝၢၼ်ႈမိူင်းၶႃႈၼေႃႈ။ မိူင်းပိူၼ်ႈၵေႃႈ လႆႈလွတ်ႈၵႂႃႇတႂ်ႈမိုဝ်းသိုၵ်းၵမ်ႇၽႃႇ ပွၵ်ႈၼိုင်ႈလႄႈပွၵ်ႈသွင်ၶႃႈၼေႃႈ။ ပေႃးဝႃႈ ၸဝ်ႈမုၼ်ယႂ်ႇၶုၼ်ႁေႃၶမ်း တၢင်းမိူင်းထႆးၶႃႈၼေႃႈ ၸဵမ်မိူဝ်ႈပၢၼ်ရၢတ်ႉၸၵၢၼ်ထီႉ 1 ထိုင်ရၢတ်ႉၸၵၢၼ်ထီႉ 5 ပိူၼ်ႈၵေႃႈ ဢုပ်ႉပိူင်ႇဝၢၼ်ႈမိူင်းမႃး ဢဝ်ရပူပ်ႇ ဢဝ်ပၵ်းပိူင် ၸဝ်ႈမုၼ်ယႂ်ႇၶုၼ်ႁေႃၶမ်း ဢုပ်ႉပိူင်ႇမိူင်းမႃးၶႃႈၼေႃႈ။ ယဝ်ႉၵေႃႈ ႁဵတ်းႁႂ်ႈမိူင်းထႆးၼႆႉၵေႃႈ ၶိုၼ်ႈယႂ်ႇမႂ်ႇသုင်မႃး။ ယဝ်ႉၵေႃႈ ထိုင်မႃးပၢၼ်ရၢတ်ႉၸၵၢၼ်ထီႉ 5 ၶႃႈၼေႃႈ။ မႅၼ်ႈမိူဝ်ႈပၢၼ်ဢင်းၵိတ်ႉၶဝ် ၵျႃႇပၢၼ်ႇၶဝ် ၶဝ်ႈမိူင်းမႃးၶႃႈၼေႃႈ။ ရၢတ်ႉၸၵၢၼ်ထီႉ 5 ၼႆႉ မိူၼ်ၸိူင်ႉၼင်ႇ ၾရင်ႇသဵတ်ႈၶဝ် ၶဝ်ႈမိူင်းမႃးၼႆၵေႃႈ ၵႂႃႇႁပ်ႉဢုပ်ႇတေႃႇၾရင်ႇသဵတ်ႈ ဢမ်ႇတိုၵ်းၵၼ် ဢမ်ႇယိုဝ်းၵၼ် ဢဝ်ၵႂၢမ်းလီႁေ မိုတ်ႈၵိုဝ်းၵၼ်ၶႃႈၼေႃႈ။ ဢမ်ႇထုၵ်ႇၾရင်ႇသဵတ်ႈယိုတ်းမိူင်းၶႃႈၼေႃႈ။ မိူၼ်ၸိူင်ႉၵျႃႇပၢၼ်ႇၶဝ်ႈမိူင်းမႃးၼႆၵေႃႈ ၵႂႃႇဢုပ်ႇၵုမ်ၵၼ်တင်းၵျႃႇပၢၼ်ႇႁဵတ်းၼႆ ၵျႃႇပၢၼ်ႇၶႂ်ႈဢဝ်မိူင်းထႆးပဵၼ်တၢင်းၽၢၼ်ႇၼႆၵေႃႈ ထႆးၶဝ်ၵေႃႈၽွမ်ႉၸွမ်း ပၼ်ပဵၼ်တၢင်းၽၢၼ်ႇၼႆႁေလႄႈ ဢမ်ႇထုၵ်ႇၵျႃႇပၢၼ်ႇ တိုၵ်းယိုဝ်းယိုတ်းဢဝ်မိူင်းထႆးၵႂႃႇၶႃႈၼေႃႈ။ မိူင်းတႆးႁဝ်းၶႃႈတႄႉၵေႃႈ ဢင်းၵိတ်ႉၶဝ်ႈမိူင်းမႃးၼႆၵေႃႈ ဢင်းၵိတ်ႉၶဝ်ႈမိူင်းမႃးၼႆႉၵေႃႈ ၵွပ်ႈပိူဝ်ႈဝႃႈ သိုၵ်းမၢၼ်ႈၶဝ် ၶုၼ်ႁေႃၶမ်းမၢၼ်ႈၶဝ် မိၼ်းတူင်းမိၼ်းၶဝ်ၼႆႉၵေႃႈ ဢမ်ႇမေႃသိုၵ်းသမ်ႉ ဢမ်ႇမေႃလၢတ်ႈတေႃႇဢင်းၵိတ်ႉၶႃႈၼေႃႈ။ ထုၵ်ႇဢင်းၵိတ်ႉၶဝ်မႃးယိုတ်းဢဝ်မိူင်းမၢၼ်ႈၵႂႃႇ ၶၢဝ်းတၢင်း 40 ပီၶႃႈၼေႃႈ။ သိုၵ်းဢင်းၵိတ်ႉၶဝ်မႃးယိုတ်းမိူင်းမၢၼ်ႈပွတ်းတႂ်ႈၼႆႉ ၶၢဝ်းတၢင်း 40 ပီၶႃႈ။ ယဝ်ႉၵေႃႈ ၽိူဝ်ႇဝႃႈ မိၼ်းတူင်းမိၼ်းၼႆႉ တၢႆၵႂႃႇယဝ်ႉၼႆ တီႇပေႃးမိၼ်း ဢၼ်ပဵၼ်လုၵ်ႈၸၢႆးမၼ်း ၶိုၼ်ႈမႃးဢုပ်ႉဝၢၼ်ႈပိူင်မိူင်း ဢုပ်ႉႁၢင်ႈဢုပ်ႉႁေႃၼႆႉသမ်ႉ မၼ်းၶႃႈပႅတ်ႈ ဢၼ်ပဵၼ်ပီႈဢၢႆႈမၼ်း ၼွင်ႉၸၢႆးမၼ်းၼႆႉ ၵူဝ်မႃးႁိမ်ႁၢင်ႈႁေႃမၼ်းၶႃႈၼေႃႈ။ ၶႃႈပႅတ်ႈပီႈဢၢႆႈၼွင်ႉၸၢႆးမၼ်းတၢႆယဝ်ႉလႄႈ မၼ်းၵေႃႈၶိုၼ်ႈမႃးႁဵတ်းၶုၼ်။ ဢင်းၵိတ်ႉၶဝ်ဝႃႈ ၶုၼ်ႁေႃၶမ်းမၢၼ်ႈပႃးၼႆႉ ပေႉမိူၵ်ႈပေႉလိူင်ႇၼႃႇ။ ယဝ်ႉၵေႃႈ မီးၵူၼ်းၵႂႃႇတိူင်ႇတီႈဢင်းၵိတ်ႉၶဝ် ဢင်းၵိတ်ႉၶဝ်ၵေႃႈ ဢဝ်ႁၢင်ႈႁႅၼ်းသိုၵ်းႁႅဝ်ၵေႃႈ မႃးလွမ်ႉႁွပ်ႈ ဢဝ်ဝၢင်းၶုၼ်ႁေႃၶမ်းၸဝ်ႈ တီႇပေႃးမိၼ်းၶႃႈၼေႃႈ တီႈမၼ်းတလေးၶႃႈၼေႃႈ တီႈႁေႃလူင်မၼ်းတလေး ၺွပ်းဢဝ်ၸဝ်ႈၶုၼ်ႁေႃၶမ်း ဢၼ်ပဵၼ်တီႇပေႃးမိၼ်း ၶႃၽူဝ်မေး ၸူႉၽယႃးလၢတ်ႈၶႃႈၼေႃႈ။ ယဝ်ႉၵေႃႈ မီးလုၵ်ႈသၢဝ်သွင်ၵေႃႉ ၺွပ်းဢဝ်သႂ်ႇႁိူဝ်းသၢင်ႇၽေႃး လွင်ႈလူင်းၸွမ်းၼမ်ႉၵဵဝ် ဢွၵ်ႇမိူဝ်းၵႂႃႇၼႂ်းၼမ်ႉပၢင်ႇလၢႆႇ မိူဝ်းၵႂႃႇတီႈမိူင်းဢိၼ်းတီးယႃးၶႃႈၼေႃႈ။ ဢဝ်မိူဝ်းၶင်ဝႆႉတီႈမိူင်းဢိၼ်းတီးယႃးၼႆႉ တေႃႇပေႃးထဝ်ႈပေႃးတၢႆၶႃႈၼေႃႈ။ သၢႆသိုပ်ႇၸိူဝ်ႉငိုၼ်းၶိူဝ်း ၸဝ်ႈၶိူဝ်းၶုၼ်ၶွင်မၢၼ်ႈၵေႃႈ ၶၢတ်ႇပုတ်းၵႂႃႇၵႃႈၼၼ်ႉၶႃႈၼေႃႈ။ မၢၼ်ႈၼႆႉ ၶဝ်ၵေႃႈ ဢမ်ႇပဵင်းပေႃး ဢမ်ႇႁၢၼ်ႉၸႂ်ၼိူဝ်ဢင်းၵိတ်ႉ မႃးႁဵတ်းတေႃႇၶဝ်ၸိူင်ႉၼၼ်ၼႆ ပၢၼ်သိုပ်ႇပၢၼ်ၶဝ်ၵေႃႈ မီးၼႂ်းၸႂ်ၶဝ် ဢိုၵ်းၼိုၵ်းယူႇၼႂ်းၸႂ်ၶဝ်ဝႃႈ ၶဝ်ၶႂ်ႈလုၵ်ႉၽိုၼ်ႉပႅတ်ႈဢင်းၵိတ်ႉ ၶဝ်ၶႂ်ႈလိုပ်ႈတိုၵ်းဢင်းၵိတ်ႉဢွၵ်ႇမိူင်းမၢၼ်ႈ ႁဵတ်းၼႆၶႃႈၼေႃႈ။ ယဝ်ႉၵေႃႈ ဢင်းၵိတ်ႉၵေႃႈ မႃးယိုတ်းဢဝ်မိူင်းမၢၼ်ႈပွတ်းၼိူဝ်ၼႆႉ ထႅင်ႈၶၢဝ်းတၢင်း 60 ပီၶႃႈၼေႃႈ။ ယဝ်ႉၵႃႈ သမ်ႉၶိုၼ်း ထူဝ်းသိုၵ်းၶိုၼ်ႈမႃးၼႂ်းမိူင်းတႆးႁဝ်းၶႃႈၼေႃႈ။ သိုၵ်းဢင်းၵိတ်ႉ ၸဝ်ႈၾႃႉတႆးႁဝ်း မၢင်ၸဝ်ႈၵေႃႈ ႁပ်ႉတိုၵ်းသိုၵ်းဢင်းၵိတ်ႉၶိုၼ်း၊ မၢင်ၸဝ်ႈၵေႃႈ ဢမ်ႇႁပ်ႉတိုၵ်းၶႃႈၼေႃႈ။ ပေႃးႁပ်ႉတိုၵ်းသေတႃႉၼႆ ပေႃးဝႃႈၼႂ်းသိုၵ်းၸဝ်ႈၾႃႉႁဝ်းၶဝ် လႆႈတူၵ်းသုမ်းၵႂႃႇ မၢတ်ႇၸဵပ်းၵႂႃႇၼႆၵေႃႈ ဢင်းၵိတ်ႉၶဝ်ၵေႃႈ ၶိုၼ်းယူတ်းယႃပၼ်ၼႆၶႃႈၼေႃႈ။ ႁဝ်းမႃးမိူင်းတႆးၼႆႉ ႁဝ်းဢမ်ႇၸႂ်ႈဝႃႈ ၶႂ်ႈမႃးယိုတ်းဢဝ်မိူင်းတႆး ႁဝ်းၶႂ်ႈမႃးႁဵတ်းပဵၼ်မိူင်းၵႃႉမိူင်းၶၢႆၵၼ် ႁဵတ်းၼႆ။ ၵမ်းလိုၼ်းသုတ်းမႃး ဢင်းၵိတ်ႉလႄႈတင်းၸဝ်ႈၾႃႉၶဝ်ၵေႃႈ ဢုပ်ႇၵုမ်ၵၼ်လႆႈ ႁဵတ်းၼႆၵေႃႈ ၸဝ်ႈၾႃႉတႆးႁဝ်းၵေႃႈ လႆႈဢုပ်ႉဝၢၼ်ႈပိူင်မိူင်းယူႇမိူၼ်ၵဝ်ႇ။ ၵူၺ်းၵႃႈ ဢင်းၵိတ်ႉၶဝ်ၶႂ်ႈလႆႈတီႈမိူင်းတႆးႁဝ်းၼႆႉ ၶဝ်တေၶႂ်ႈလႆႈ မိူၼ်ၸိူင်ႉၼင်ႇ မေႃႇငိုၼ်းမေႃႇၶမ်းၶႃႈၼေႃႈ။ မိူၼ်ၸိူင်ႉၼင်ႇ တၢင်းမိူင်းၵုတ်ႈ မီးမေႃႇသႅင် ဢင်းၵိတ်ႉၶဝ်ၵေႃႈမႃးၶုတ်းၶႃႈၼေႃႈ။ မိူၼ်ၸိူင်ႉၼင်ႇဝႃႈ တၢင်းမိူင်းၽႃၵၢၼ်ႉ မိူင်းၶၢင် မီးမေႃႇသႅင် ၶဝ်ၵေႃႈမႃးၶုတ်း။ မေႃႇၸိုၼ်းမေႃႇငိုၼ်း မီးတီႈၼမ်ႉတူႈ ၸိူဝ်းၼႆႉၶႃႈၼေႃႈ။ ဢင်းၵိတ်ႉၶဝ်ၵေႃႈမႃးဢဝ်ၵႂႃႇၶႃႈၼေႃႈ။ ၶဝ်ႁဵတ်းတၢင်းယထႃး ထိုင်လႃႈသဵဝ်ႈၶႃႈၼေႃႈ၊ ထိုင်ၵႂႃႇၼမ်ႉတူႈပၢင်ႁႆး ဢဝ်တၢင်ႇယထႃးၶဝ်မႃး မိူၼ်ၸိူင်ႉၼင်ႇ တုမ်မႆႉ တိုင်းမႆႉသၵ်း ၸိူဝ်းၼႆႉၶႃႈၼေႃႈ။ ဢင်းၵိတ်ႉၶဝ်မႃးတေႃႉမိူဝ်းတေႃႉမိူဝ်း ၸဝ်ႈၾႃႉတႆးႁဝ်းၵေႃႈ ၼိုင်ႈပီၼိုင်ႈပွၵ်ႈ လႆႈသၢင်ႈၶွၼ်ႇပၼ်ဢင်းၵိတ်ႉ။ ၵူၺ်းၵႃႈ ဢင်းၵိတ်ႉၼႆႉၵေႃႈ ဢမ်ႇမႃးႁဵတ်းႁၢႆႉလူလၢႆ ၼိူဝ်မိူင်းတႆးႁဝ်းၼႆၶႃႈၼေႃႈ။ မၼ်းဢမ်ႇမိူၼ်ၵျႃႇပၢၼ်ႇၶႃႈၼေႃႈ၊ မၼ်းဢမ်ႇမိူၼ်မၢၼ်ႈၶႃႈၼႃႇ။ ၵျႃႇပၢၼ်ႇလႄႈတင်းမၢၼ်ႈၼႆႉ ႁၢႆႉၼႃႇၶႃႈၼေႃႈ။ ၵျႃႇပၢၼ်ႇၶဝ်ႈဝၢၼ်ႈၶဝ်ႈမိူင်းမႃးၼႆႉ ပေႃးႁၼ်ၽူႈယိင်းၼၢင်းသၢဝ်ၼႆ ၵၼ်ႉၸၼ်လူလၢႆၶႃႈၼေႃႈ၊ ၵၼ်ႉၸၼ်လူလၢႆ။ ပေႃးပဵၼ်ၽူႈၸၢႆးၼႆၵေႃႈ ပေႃႉထုပ်ႉႁႅမ်ၶႃႈတၢႆၼၼ်ႉၶႃႈၼႃႇ။ သိုၵ်းၵျႃႇပၢၼ်ႇၼႆႉ ႁၢႆႉမိူၵ်ႈ။ ၵမ်းလိုၼ်းသုတ်းမႃးၼႆၵေႃႈ မၢၼ်ႈၶဝ်ၵေႃႈ ယိူဝ်ႉဢမ်ႇလႆႈၶႃႈၼေႃႈ၊ ၶိုၼ်းဝၢႆႇပၢၵ်ႇၵွင်ႈၸူးၵျႃႇပၢၼ်ႇ ၶိုၼ်းလိုပ်ႈတိုၵ်းၶိုၼ်းၵျႃႇပၢၼ်ႇၶႃႈၼႃႇ။ ယဝ်ႉၵေႃႈ တႆးႁဝ်းၼႆၵေႃႈ ၶိုၼ်းႁူမ်ႈႁွမ်းၵၼ်တင်းမၢၼ်ႈႁေလႄႈ လိုပ်ႈတိုၵ်းၵျႃႇပၢၼ်ႇဢွၵ်ႇမိူင်းတႆးၵႂႃႇ။ ၵူၺ်းၵႃႈ ဢၼ်ၵျႃႇပၢၼ်ႇဢွၵ်ႇၵႂႃႇမိူင်းမၢၼ်ႈမိူင်းတႆးၼႆႉတႄႉၵေႃႈ ယွၼ်ႉပိူဝ်ႈဝႃႈ မၢၼ်ႈႁၢႆႉၼႆႉ တႆးႁၢႆႉၼႆႉ လိုပ်ႈၵျႃႇပၢၼ်ႇဢွၵ်ႇမိူင်းတႆးၵႂႃႇၼႆၵေႃႈ ဢမ်ႇၸႂ်ႈၼင်ႇၵဝ်ႇ။ ယွၼ်ႉပိူဝ်ႈဝႃႈ ၵျႃႇပၢၼ်ႇၼႆႉၵေႃႈ မၼ်းတိုၵ်းတင်းဢမေႇရိၵၢၼ်ႇၶႃႈၼေႃႈ။ ဢဝ်ၶိူင်ႈမိၼ်ၼႆႉ ၵႂႃႇပွႆႇမၢၵ်ႇသႂ်ႇတီႈမိူင်းႁႃးဝၢႆး တီႈၵုၼ်ႁႃးဝၢႆးၶွင်မိူင်းဢမေႇရိၵၢၼ်ႇၶႃႈ။ ဢမေႇရိၵၢၼ်ႇၶဝ်ၵေႃႈ ယိူဝ်ႉဢမ်ႇလႆႈၶႃႈၼေႃႈ။ ဢမေႇရိၵၢၼ်ႇၶဝ်ၵေႃႈ ဢဝ်မၢၵ်ႇၼိဝ်းၶလီးယႃးၶႃႈၼေႃႈ တၢင်ႇၶိူင်ႈမိၼ်ႁေ ၵႂႃႇပွႆႇသႂ်ႇမိူင်းၵျႃႇပၢၼ်ႇ သွင်လုၵ်ႈၶႃႈၼေႃႈ။ တႃႇလုၵ်ႈၼိုင်ႈၼႆႉ ၵႂႃႇပွႆႇတီႈမိူင်းႁီႇရူဝ်ႇသျီးမႃး၊ တႃႇလုၵ်ႈၼိုင်ႈၼႆႉ ပွႆႇမိူင်းၼႃးၼႃးသၵီႇၼႆႉ။ မၢၵ်ႇၼိဝ်းၶလီးယႃးသွင်လုၵ်ႈၼႆႉ ႁဵတ်းႁႂ်ႈသိုၵ်းၵျႃႇပၢၼ်ႇၼႆႉ ယွမ်းသိုၵ်းတေႃႇဢမေႇရိၵၢၼ်ႇၶႃႈၼေႃႈ။ ဢမေႇရိၵၢၼ်ႇၵေႃႈ ၸီႉသင်ႇႁႂ်ႈသိုၵ်းၵျႃႇပၢၼ်ႇ ထွၼ်သိုၵ်းဢွၵ်ႇမိူင်းမိူဝ်းၶႃႈၼေႃႈ။ မီးယူႇတီႈၼႂ်းမိူင်းလႂ် မီးယူႇတီႈၼႂ်းမိူင်းမၢၼ်ႈ ၼႂ်းမိူင်းၶႄႇ ၼႂ်းမိူင်းၵူဝ်းရီးယႃး ၸိူဝ်းၼႆႉ ၼႂ်းမိူင်းဝႅတ်ႉၼၢမ်း ၸိူဝ်းၼႆႉ ႁႂ်ႈထွၼ်ပွၵ်ႈမိူဝ်းၶိုၼ်းမိူင်းၵျႃႇပၢၼ်ႇမူတ်းမူတ်းၼႆ ၵျႃႇပၢၼ်ႇၵေႃႈ ၵႃႈလႆႈႁဵတ်းၸွမ်းၶႃႈၼေႃႈ။ ယွၼ်ႉပိူဝ်ႈဝႃႈ သိုၵ်းမၢၼ်ႈၶဝ်ႁၢႆႉၼႃႇ ယွၼ်ႉပိူဝ်ႈဝႃႈ သိုၵ်းၸဝ်ႈၾႃႉၶဝ်ႁၢႆႉၼႃႇ လိုပ်ႈတိုၵ်းၵျႃႇပၢၼ်ႇဢွၵ်ႇမိူင်းၵႂႃႇၼႆ ဢမ်ႇၸႂ်ႈၶႃႈၼေႃႈ။ ယွၼ်ႉပိူဝ်ႈဝႃႈ ဢမေႇရိၵၢၼ်ႇဢဝ်ၼိဝ်းၶလီးယႃး ၵႂႃႇပွႆႇသႂ်ႇမိူင်းၵျႃႇပၢၼ်ႇသွင်လုၵ်ႈလႄႈ ႁဵတ်းႁႂ်ႈ ၵူၼ်းမိူင်းၵျႃႇပၢၼ်ႇၶဝ် တၢႆဢၢၼ်ႇသႅၼ်မၼ်းၶႃႈၼေႃႈ။ တၢႆၵႂႃႇပဵၼ် 200,000 ပၢႆ ၵမ်းလဵဝ် ဢၼ်မၢတ်ႇၸဵပ်းၵေႃႈ ၼမ်တႄႉၼမ်ဝႃႈၶႃႈၼေႃႈ။ ၼၼ်ႉၶႃႈ ႁဵတ်းႁႂ်ႈ မိူင်းသွင်မိူင်းၼႆႉ ပဵၼ်မိူင်းႁၢင်ႉၵႂႃႇၵမ်းလဵဝ်ၶႃႈၼေႃႈ။ တေႃႇထိုင်ဝၼ်းမိူဝ်ႈၼႆႉၼႆႉ ယိူဝ်ႈပေႃးဢမ်ႇဢွၵ်ႇလႆႈၶႃႈဝႃႈ ဢၼ်ၵွင်ႉသၢၼ်ၶွင်ၼိဝ်းၶလီးယႃးၼႆႉ တေႃႇထိုင်ဝၼ်းမိူဝ်ႈၼႆႉ ယိူဝ်ႈပေႃးဢမ်ႇဢွၵ်ႇလႆႈၶႃႈၼေႃႈ။ မိူင်းႁီႇရူဝ်ႇသျီးမႃးလႄႈ ၼႃႇၼႃႇသႃႇၵီႇၶႃႈၼေႃႈ။ ယွၼ်ႉပိူဝ်ႈၼၼ်ၼႆ ၽွၼ်းႁၢႆႉၶွင်ပၢင်တိုၵ်းၼႆႉၵေႃႈ မၼ်းဢမ်ႇၸႂ်ႈငၢႆႈငၢႆႈၶႃႈၼေႃႈ။ မိူၼ်ၸိူင်ႉၼင်ႇ မိူင်းႁဝ်းၶႃႈ မိူဝ်ႈလဵဝ်ၼႆႉၼႆ သိုၵ်းၵမ်ႇၽႃႇပွၵ်ႈၼိုင်ႈ ပွၵ်ႈသွင် ပိူၼ်ႈပေႃးယဝ်ႉၵႂႃႇယဝ်ႉ 70 80 ပီၶႃႈၼေႃႈ။ ပိူၼ်ႈၵေႃႇတင်ႈဝၢၼ်ႈတင်ႈမိူင်း ပိူၼ်ႈပေႃးၶိုၼ်ႈယႂ်ႇမႂ်ႇသုင်ၼႃႇယဝ်ႉ။ ႁဝ်းၼႆႉ တိုၵ်ႉႁႃၵၢၼ်းငူဝ်ႉၵၢၼ်းငႃႈယူႇ ၸွမ်းၵူမ်ႇၸွမ်းဢုင်ၶႃႈၼေႃႈ။ သိုၵ်းတႆးႁဝ်းၶႃႈၼႆႉၵေႃႈ မီးဝႆႉယူႇသေတႃႉၵေႃႈ ဢမ်ႇၵႅတ်ႇၶႄၵင်ႈ လႆႈပၼ်ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈၼေႃႈ။ ႁဝ်းၶႃႈမႃးတူၺ်းဝၼ်းမိူဝ်ႈၼႆႉၼႆႉ ၶႃႈလႆႈႁၼ်ၼႂ်းၶၢဝ်ႇၼႂ်းငၢဝ်း ပေႃးထိုင်ၵႂႃႇမိူင်းသႅၼ်ဝီၼႆႉ မိူၼ်ႁၢင်ႈႁွတ်ႈၵႂႃႇတီႈၼႂ်းမိူင်းၶႄႇၼႆၶႃႈဝႃႈၼႃႇ။ ယွၼ်ႉပိူဝ်ႈဝႃႈ ၼႂ်းမိူင်းသႅၼ်ဝီ ၵူႈတီႈၵူႈတၢင်းၼႆႉ ၸဵမ်ပၢႆႉၶဝ်ႈဝဵင်းဢွၵ်ႇဝဵင်းၶႃႈၼေႃႈ ပိၼ်ႇပဵၼ်လိၵ်ႈၶႄႇမူတ်းၼႆၶႃႈဝႃႈၼႃႇ။ ဢၼ်ပဵၼ်လိၵ်ႈမၢၼ်ႈ လိၵ်ႈတႆး လိၵ်ႈၵူႈၸိူဝ်ႉၵူႈပိူင်ၼၼ်ႉ ဢဝ်လူင်းပႅတ်ႈမူတ်းၶႃႈ။ ၵမ်းၼႆႉ သိုၵ်းၶႄႇၵူဝ်းၵၢင်ႉၼႆႉ မႃးပူတ်းပႅတ်ႈလိၵ်ႈတႆး လိၵ်ႈမၢၼ်ႈ လိၵ်ႈၵူႈၸိူဝ်ႉၵူႈမဵဝ်း ပူတ်းပႅတ်ႈယဝ်ႉၼႆ သမ်ႉႁဵတ်းပၢႆႉလိၵ်ႈၶႄႇဢွၵ်ႇၼႆၶႃႈၼေႃႈ။ ယဝ်ႉၵေႃႈ မိူင်းသႅၼ်ဝီၼႆႉၵေႃႈ ပဵၼ်မိူင်းၵိုၵ်းပိုၼ်းၶွင်ၸဝ်ႈၾႃႉတႆးႁဝ်းၶႃႈမႃး ပၢၼ်သိုပ်ႇပၢၼ်ၶႃႈၼႃႇ ၸဵမ်မိူဝ်ႈလၢႆပၢၵ်ႇပီၶႃႈၼေႃႈ။ ၶဝ်တေမႃးပိၼ်ႇၸိုဝ်ႈမၼ်းၼႆၶႃႈဝႃႈ တေပိၼ်ႇပဵၼ်ဝႃႈႁိုဝ်တႄႉ ႁဝ်းၶႃႈၵေႃႈပႆႇႁူႉၶႃႈၼေႃႈ။ မိူဝ်ႈလဵဝ်ၼႆႉ ၵူဝ်းၵၢင်ႉၶဝ်ၼႆႉ ၽွင်းငမ်းတဵမ်တဵမ်ဢေႃႈၶႃႈ။ ၼင်ႇႁိုဝ်ဝႃႈ မႃးပိၼ်ႇပဵၼ်ဝႃႈ ဝဵင်းႁူဝ်ပၢင်ႇၼႆၶႃႈၼေႃႈ။ ဝဵင်းသႅၼ်ဝီၼႆႉ ၶဝ်တေပိၼ်ႇပဵၼ်ဝႃႈ ဝဵင်းႁူဝ်ပၢင်ႇၼႆႉ တူၺ်းၼႆတႄႉၶႃႈၼႃႇ။ ၼႂ်းဝဵင်းၵိုၵ်းပိုၼ်းၶွင်တႆးႁဝ်းၼႆႉ ပိူၼ်ႈသၢင်ႈၵိၼ်ႁဝ်းၶႃႈၼႃႇ ၵမ်းၼႆႉၶႃႈၼႃႇ။ မိူၼ်ၸိူင်ႉၼင်ႇ သိုၵ်းၸၢဝ်းၶိူဝ်းဢွၼ်ႇ ၸၢဝ်းၶိူဝ်းဢိတ်းႁဝ်း ယၢမ်ႈထၢင်ႇလဵၵ်ႉၶဝ်ၼႆႉ ပိူၼ်ႈႁဵတ်းထၢၼ်ႇၾႆးမူၵ်းတဝ်ႈၶႃႈၼေႃႈ။ မိူဝ်ႈပၢၼ်ၼၼ်ႉၼႆႉ သိုၵ်းၵူဝ်းၵၢင်ႉၼႆႉ သိုၵ်းၵူဝ်းၵၢင်ႉၼင်ႇၵၼ်ၵေႃႈ ဢမ်ႇမႅၼ်ႈၵၼ်ၶႃႈၼေႃႈ။ ဢၼ်ပဵၼ်တပႄးၽိူင်ၵျႃးသိူင်းၼႆႉၵေႃႈ ၶိုၼ်းလုၵ်ႉၽိုၼ်ႉၽိူင်ၵျႃးသိူင်းႁေ သမ်ႉႁူမ်ႈၵၼ်တင်းမၢၼ်ႈယဝ်ႉ ၵႂၢတ်ႇလၢင်ႉပႅတ်ႈၽိူင်ၵျႃးသိူင်းၶႃႈၼေႃႈ။ ၽိူင်ၵျႃးသိူင်းၼႆႉၵေႃႈ လႆႈပၢႆႈႁူဝ်သုၵ်းႁူဝ်သုၼ်းၶႃႈၼေႃႈ။ မၼ်းလႆႈပၢႆႈၵႂႃႇယူႇတီႈၼႂ်းမိူင်းလႃးၶႃႈၼေႃႈ။ ဢၼ်ပဵၼ်လုၵ်ႈၼွင်ႉပွင်ပၢႆမၼ်းတႄႉၵေႃႈ ပၢႆႈယူႇၸွမ်းၵုၼ်လူင်ႁူဝ်ပၢင်ႇ ပၢႆႈယူႇၸွမ်းႁူၺ်ႈၸွမ်းလွႆၶႃႈၼေႃႈ။ တီႈသိုၵ်းပျီႇတူႉၸိတ်ႉ ၶွင်ၵူဝ်းၵၢင်ႉ ဢမ်ႇထိုင်လႆႈၼၼ်ႉၶႃႈၼႃႇ။ ပေႃးဝႃႈၼၼ် ၵူဝ်းၵၢင်ႉၶဝ်ၼႆႉၵေႃႈ ယွမ်းႁဵတ်းသိုၵ်းပႂ်ႉလႅၼ်လိၼ်ပၼ်မၢၼ်ႈ ႁွင်ႉဝႃႈ BGF ၼႆၶႃႈၼေႃႈ။ BGF ၽိူဝ်ႇဝႃႈ ၵမ်းၼႆႉ လုၵ်ႈၽိူင်ၵျႃးသိူင်းၼႆႉၵေႃႈ လၵ်ႉႁွမ်ဢဵၼ်ႁွမ်ႁႅင်း ၼႂ်းထိူၼ်ႇၼႂ်းပႃႇႁေၼႆၵေႃႈ သမ်ႉၵွင်ႉသၢၼ်တၢင်းမိူင်းၶႄႇၼႆ ယွၼ်ႉပိူဝ်ႈဝႃႈ ၼႂ်းၼႃႈတီႈၵူဝ်းၵၢင်ႉၼႆႉၵေႃႈ သမ်ႉလဵင်ႉဝႆႉၸုမ်းၶေႃးသႅၼ်ႇတိူဝ်ႇ ၶႄႇဢွၵ်ႇလႅၼ်ၼၼ်ႉၶႃႈၼႃႇ။ မိူၼ်ၸိူင်ႉၼင်ႇဝႃႈ ၼႂ်းၼႃႈတီႈပၢင်သၢင်း တီႈဝႃႉၶဝ်ယူႇ ၼႂ်းၵူဝ်းၵၢင်ႉၶဝ်ယူႇ လဝ်ႉၵၢႆး မိူင်းလႃးၶဝ်ယူႇ ၸိူဝ်းၼႆႉ ၶဝ်တေပိုတ်ႇပၢင်တေႃႇပၢင်လွင်း ၶႃႇသီႇၼူဝ်ႇ ၵႅင်ႉၶေႃးသႅၼ်ႇတိူဝ်ႇ တီႈလွၵ်ႇလႅၼ်ငိုၼ်း ၼိူဝ်ၵမ်ႇၽႃႇတင်းလၢႆၼႆႉ ႁဵတ်းႁႂ်ႈၵူၼ်းၼႂ်းမိူင်းၶႄႇၶဝ် သုမ်းငိုၼ်းတင်းၼမ်တင်းလၢႆ ပဵၼ်ၼမ်ႉႁူၼမ်ႉတႃ ႁဵတ်းႁႂ်ႈလူင်ပွင်ၸိုင်ႈမိူင်းၶႄႇၼႆႉ ဢမ်ႇႁၢၼ်ႉၸႂ်ၶႃႈၼေႃႈ။ ၸင်ႇၵွႆႈပွႆႇသၢႆလပ်ႉၶဝ် ၶဝ်ႈမႃးဢဝ်ၶၢဝ်ႇၶႃႈၼေႃႈ။ ၸဵမ်တီႈၼႂ်းပိုၼ်ႉတီႈဝႃႉ ၸဵမ်ၼႂ်းပိုၼ်ႉတီႈမိူင်းလႃး ၸဵမ်ၼႂ်းပိုၼ်ႉတီႈၵူဝ်းၵၢင်ႉၶႃႈၼေႃႈ။ ၽိူဝ်ႇဝႃႈၶဝ်ႁူႉၶၢဝ်ႇမၼ်း တႅတ်ႈၼႅတ်ႈတႅတ်ႈတေႃးယဝ်ႉၼႆ သမ်ႉၶိုၼ်းတီႉၺွပ်းၶႃႈၼေႃႈ။ ယဝ်ႉၵေႃႈ ပၼ်ႁႅင်းၸုမ်းၽိူင်ၵျႃးသိူင်းၶဝ်ၼႆႉ လုၵ်ႉၽိုၼ်ႉပႅတ်ႈ ဢၼ်ပဵၼ် BGF ဢၼ်ပဵၼ်သိုၵ်းၵူဝ်းၵၢင်ႉ ဢၼ်ပဵၼ်ပျီႇတူႉၸိတ်ႉၼၼ်ႉၶႃႈၼေႃႈ။ တေႃႇထိုင်ၸုမ်းပျီႇတူႉၸိတ်ႉၼႆႉ ၵူၼ်ႇပင်းလူႉလႅဝ်ၵႂႃႇယဝ်ႉဢမ်ႇၵႃးၶႃႈၼေႃႈ။ ပၼ်ႁႅင်းၵွင်ႈၵၢင်ႇလၢၵ်ႈၼၢၵ်ႈ ၸဵမ်သိုၵ်းပလွင်ၶဝ် သိုၵ်းၵူဝ်းၵၢင်ႉၶဝ် သိုၵ်းရၶႅင်ႇ AA ၶဝ် တေႃႇထိုင်ႁုပ်ႈသိမ်းလႆႈတပ်ႉမၢၼ်ႈ ပဵၼ်တပ်ႉ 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 ၼႂ်းမိူင်းတႆးပွတ်းႁွင်ႇၼႆႉၶႃႈၼေႃႈ။ ႁဵတ်းၼၼ်ၼႃႇ။ မိူၼ်ၸိူင်ႉၼင်ႇ ဝဵင်းလူင်လႃႈသဵဝ်ႈၼႆႉၵေႃႈ လႆႈတူၵ်းၵႂႃႇၼႂ်းမိုဝ်းၵူဝ်းၵၢင်ႉၵမ်းၶႃႈၼၼ်ႉၼႃႇ။ ယဝ်ႉၵေႃႈ မိူၼ်ၸိူင်ႉၼင်ႇ ဝဵင်းသႅၼ်ဝီၼႆႉတႄႉ တေႃႇထိုင်မိူဝ်ႈလဵဝ်ၼႆႉတႄႉ ၵူဝ်းၵၢင်ႉၶဝ်လႆႈပႅတ်ႇသဵတ်ႇလဵတ်ႇၶၢတ်ႇ ဢၼ်ၵႂၢမ်းထႆးပိူၼ်ႈဝႃႈၼၼ်ႉၼႃႇ လႆႈတင်းပိုၵ်းဢဝ်ၶႃႈ မိူဝ်ႈလဵဝ်ၼႆႉၶႃႈၼႃႇ။ မိူၼ်ၸိူင်ႉၼင်ႇ ဝဵင်းၵူတ်ႉၶၢႆၶဝ်ၸိူဝ်းၼႆႉၶႃႈၼေႃႈ။ ဢၼ်တီႈဢမ်ႇလႆႈတင်းပိုၵ်းၼႆႉ ၵိုတ်းဝဵင်းမူႇၸေႊလႄႈ ဝဵင်းၼမ်ႉၶမ်းၼႆႉ ပဵၼ်ပလွင်ၶဝ်လႆႈၶႃႈၼေႃႈ။ ဝဵင်းၼမ်ႉၶမ်းၼႆႉ ပလွင်ၶဝ်လႆႈၵႂႃႇယဝ်ႉ။ ႁဵတ်းၼႆ သိုၵ်းတႆးႁဝ်းၶႃႈၼႆႉၼႆ ဢမ်ႇၸၢင်ႈဢဝ်ႁူမ်ႇလူမ်ႈပၼ်ၵူၼ်းတႆးႁဝ်းၶႃႈလႆႈယဝ်ႉၶႃႈၼေႃႈ။ မိူၼ်ၸိူင်ႉၼင်ႇဝႃႈ ႁဝ်းၶႃႈမႃးတူၺ်းသိုၵ်းတႆးဝၢၼ်ႈႁႆး SSPP ၼႆၵေႃႈ ၵႂႃႇငႅၼ်းႁိူဝ်ႈၸွမ်းသိုၵ်းၵူဝ်းၵၢင်ႉၶဝ်ၵူၺ်းၶႃႈၼေႃႈ။ ႁဝ်းၶႃႈဢမ်ႇလႆႈႁၼ်ဝႃႈ ၸဝ်ႈပၢင်ႇၾႃႉလႄႈတင်းၸဝ်ႈယွတ်ႈသိုၵ်း မႃးၵိၼ်ၶဝ်ႈႁူမ်ႈမူႇၵၼ်ၶႃႈၼေႃႈ။ ဢမ်ႇလႆႈမႃးၵိၼ်ၵျေႃႇလေႃႇၵွၵ်းၵၼ်တင်းၸဝ်ႈယွတ်ႈသိုၵ်းၶႃႈၼေႃႈ တင်းၸဝ်ႈပၢင်ႇၾႃႉ။ ႁဝ်းၶႃႈတေလႆႈႁၼ်ၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်း မိူဝ်းတၢင်ႇထီးၵွင်းမူးတၢင်းၵုၼ်ႁိင်းပုၼ်ႉႁေလႄႈ ၵိၼ်ၵျေႃႇလေႃႇၵွၵ်း ၸွမ်းၵေႃႉသိုၵ်းၵေႃႉႁၢၼ်ၶဝ်ဝၢၼ်ႈႁႆး မိူၼ်ၸိူင်ႉၼင်ႇၸဝ်ႈသိုၵ်းၸၢႆးသူႉၶဝ်ၸိူဝ်းၼႆႉၵူၺ်းၶႃႈၼေႃႈ။ မိူၼ်ၸိူင်ႉၼင်ႇတင်းၸဝ်ႈပၢင်ႇၾႃႉ ဢၼ်ပဵၼ်ႁူဝ်ပဝ်ႈလူင်ပႃႇတီႇမႂ်ႇသုင်ၸိုင်ႈတႆးၼႆႉတႄႉၵေႃႈ ဢမ်ႇပႆႇလႆႈမႃးထူပ်းၵၼ်တင်းႁူဝ်ပဝ်ႈလူင်ၸဝ်ႈယွတ်ႈသိုၵ်းၶႃႈၼေႃႈ။ ဢၼ်ပဵၼ်ပႃႇတီႇမႂ်ႇသုင်ၸိုင်ႈတႆးၼႆႉ မၼ်းႁမ်ႉၵႂႃႇႁူပ်ႉထူပ်းၽႂ်ၼႆ ၵႂႃႇႁူပ်ႉထူပ်းၵူဝ်းၵၢင်ႉၶႃႈ။ ၸဝ်ႈပၢင်ႇၾႃႉၼႆႉ ၵႂႃႇငႅၼ်းႁိူဝ်ႈတေႃႇၵူဝ်းၵၢင်ႉ။ ၵူၺ်းၵႃႈ ၵူဝ်းၵၢင်ႉၼႆႉ ဢမ်ႇဝႆႉၼမ်ႉၼၵ်းၶဝ် ဢမ်ႇဝႆႉၵႃႈၶၼ်ၶဝ်ၶႃႈၼႃႇ။ တေႃႇထိုင်မိူဝ်ႈတၼ်းယၢမ်းဝၼ်းမိူဝ်ႈၼႆႉ ၵူဝ်းၵၢင်ႉၶဝ်ဢဝ်လူတ်ႉမႅၵ်ႉၶူဝ်းမႃး တႃႇတေၶုတ်းၶမ်းၼႂ်းထုင်ႉၼမ်ႉမႃႉ။ ထုင်ႉၼမ်ႉမႃႉၼႆႉၵေႃႈ ပဵၼ်ထုင်ႉၼႃးႁၢင်ႈလီၶႃႈၼေႃႈ၊ မီးထိူၼ်ႇၶိူဝ်းသၽႃႇဝ ၼမ်ႉလီလိၼ်လီၼႆၶႃႈဝႃႈၼႃႇ။ ယဝ်ႉၵေႃႈ မိူဝ်ႈလဵဝ်ၼႆႉ ႁမ်ႉဢွၵ်ႇၶမ်းၼႆၶႃႈၼေႃႈ၊ ထုင်ႉၼမ်ႉမႃႉၼႆႉ မီးတၢင်းလႃႈသဵဝ်ႈၼႆၶႃႈၼေႃႈ၊ ၼမ်ႉပွင်လႃႈသဵဝ်ႈၼႆႉ။ ၵမ်းၼႆႉ ၵူဝ်းၵၢင်ႉၶဝ်ၼႆႉ ၶႂ်ႈလႆႈတီႈၼႆႈၼႆႉ ဢဝ်လူတ်ႉမႅၵ်ႉၶူဝ်းဝႃႈ ယၢင်ဝႃႈၼႆ ၶိူင်ႈၸုပ်ႇၼမ်ႉဝႃႈသင်ဝႃႈၼႆ ဢဝ်မႃးႁၢင်ႈႁႅၼ်းဝႆႉ တႃႇတေမႃးၶုတ်းၶႃႈၼေႃႈ။ မိူဝ်ႈဝၼ်းၼၼ်ႉၼႆႉ SSPP ၵေႃႈ ယၢမ်ႈဢွၵ်ႇမႃးသၢၼ်ၶတ်းယူႇပွၵ်ႈၼိုင်ႈၶႃႈၼေႃႈ။ ၵူၼ်းမိူင်းၵေႃႈ ဢွၵ်ႇမႃးသၢၼ်ၶတ်းလၢႆပွၵ်ႈလၢႆၽဝ်ႇယဝ်ႉ၊ ၵူၼ်းမိူင်းၵေႃႈ ၺႃးတီႉၺႃးမတ်ႉမိူၼ်ၵၼ်ၶႃႈၼေႃႈ။ ၵူၺ်းၵႃႈ ၵူဝ်းၵၢင်ႉၶဝ် ဢမ်ႇထွမ်ႇဢဝ်ၶႃႈ ဝၼ်းမိူဝ်ႈၼႆႉၶႃႈၼႃႇ။ ၵူဝ်းၵၢင်ႉၶဝ် ၶႂ်ႈလႆႈငိုၼ်း ၶႂ်ႈလႆႈၶမ်း၊ ပေႃးၶုတ်းဢဝ်ငိုၼ်းဢဝ်ၶမ်းလႆႈမႃးယဝ်ႉၼႆ သမ်ႉၶိုၼ်းတေႃႉတၢင်ႇၵႂႃႇၶၢႆမိူင်းၶႄႇ။ ပေႃးလႆႈငိုၼ်းလႆႈၶမ်းမႃး သိုဝ်ႉၵွင်ႈၵၢင်ႇလၢၵ်ႈၼၢၵ်ႈမႃး တႃႇတေမႃးၶႂၢၵ်ႈဢဝ်မိူင်းတႆးႁဝ်းတိၵ်းတိၵ်း။ SSPP ၼႆႉ တိုၵ်ႉႁႃၼွၼ်းၽၼ်ႁၼ်ယူႇၶႃႈၼေႃႈ၊ တိုၵ်ႉၼွၼ်းၽၼ်ၵၢင်ဝၼ်းယူႇ။ ဝႃႈႁဝ်းၼႆႉ ၵျႃႉဢိူဝ်ႈ ၶႅၼ်ႇဢိူဝ်ႈၼႆ ၵျွင်းဝႃႈ ပိူၼ်ႈယဵပ်ႇတီႈၼွၼ်းႁဝ်းၶႃႈမႃးလွႆးလွႆးဢဝ်ၶႃႈၼေႃႈ၊ ပိူၼ်ႈယဵပ်ႇမႃးလွႆးလွႆး။ တၢင်းတၢင်ႉယၢၼ်းၼႆႉၵေႃႈ ပီႈၼွင်ႉဝႃႉၶဝ်ၵေႃႈ ပိူၼ်ႈဢမ်ႇပၼ် SSPP ၶဝ်ၵႂႃႇတူင်ႉၼိုင်ၵဵပ်းသိုၵ်း ၼႂ်းၼႃႈတီႈဝႃႉၶဝ်ၵုမ်းၵမ်ယဝ်ႉၶႃႈၼေႃႈ။ ဢမ်ႇၵဵပ်းသိုၵ်းၼႆၵေႃႈ လီယဝ်ႉၶႃႈၼေႃႈ။ SSPP ၶဝ်ဢမ်ႇၵဵပ်းသိုၵ်းၵေႃႈ ပေႃႈမႄႈၵူၼ်းမိူင်းႁဝ်းၶႃႈၵေႃႈ တေလႆႈယူႇသၵ်ႉသႃႇလူမ်ၸႂ်ၼၼ်ႉၼႃႇၼေႃႈ။ ၵမ်းၼႆႉ ဢမ်ႇလႆႈႁဵတ်းသိုၵ်းဝၢၼ်ႈႁႆးယဝ်ႉ တေလႆႈၵႂႃႇႁဵတ်းသိုၵ်းဝႃႉၼၼ်ႉၶႃႈၼႃႇ။ တၢင်းဝဵင်းသႅၼ်ဝီၼႆႉတႄႉ ပေႃးမီးၵူၼ်းၸၢႆးသွင်ၵေႃႉ တေလႆႈၵႂႃႇႁဵတ်းသိုၵ်းၵူဝ်းၵၢင်ႉၼိုင်ႈၵေႃႉၼႆၶႃႈဝႃႈၼႃႇ။ ၵမ်းၼႆႉ ၵူဝ်းၵၢင်ႉၼႆႉၵေႃႈ သမ်ႉမႃးႁူမ်ႇလူမ်ႈမိူင်းသႅၼ်ဝီယဝ်ႉၶႃႈၼႆႉ။ တႆးႁဝ်းၼႆႉၵေႃႈ တေလႆႈၵႂႃႇႁဵတ်းသိုၵ်းၵူဝ်းၵၢင်ႉယဝ်ႉၶႃႈၼေႃႈ၊ တေလႆႈလၢတ်ႈၵႂၢမ်းၶႄႇ တေလႆႈသွၼ်လိၵ်ႈၶႄႇ ႁဵတ်းၼႆၵႂႃႇ။ ထႅင်ႈဢိတ်းၵေႃႈ တေလိုမ်းၵႂၢမ်းတႆးႁဝ်းဢႃႈၼႃႇ။ ပဵၼ်ၸိူင်ႉၼႆ SSPP ၶူဝ်းၶဵဝ်ၵေႃႈ ဝႅၵ်ႇၵွင်ႈမႃး ၶၢဝ်းတၢင်း 50 60 70 ပီၼႆႉၵေႃႈ ဢမ်ႇထူးသင်ၶႃႈၼေႃႈ၊ ဢမ်ႇထူးလၢႆး။ ႁဵတ်းၸိူင်ႉဝႃႈ ၵႂႃႇႁဵတ်းပၼ်သဵၼ်ႈတၢင်းသၢႆတၢင်း ပေႃႈမႄႈပီႈၼွင်ႉၵူၼ်းမိူင်း တၢင်းၼၼ်ႉဢိူဝ်ႈ တၢင်းၼႆႉဢိူဝ်ႈၼႆ တၢင်းၸႄႈဝဵင်းမၢႆ 14 ဝဵင်းမူႇၸေႊၼႆဝႃႈၼႃႇ၊ ၵႂႃႇႁဵတ်းသဵၼ်ႈတၢင်းသၢႆတၢင်းပၼ်ၵူၼ်းမိူင်း တၢင်းၼၼ်ႉတၢင်းၼႆႉ။ သူၵႂႃႇႁဵတ်းသဵၼ်ႈတၢင်းသၢႆတၢင်းဝႆႉပၼ် သိုၵ်းၵူဝ်းၵၢင်ႉ သိုၵ်းပလွင်ၶဝ် ၶီႇၵႃးလႅၼ်ႈၵႂႃႇလႅၼ်ႈမႃးၵူၺ်းယဝ်ႉၼႃႇ SSPP။ ၵႂႃႇႁဵတ်းဝႆႉၶႅမ်ႉၶႅမ်ႉၶႃႈၼႃႇ၊ ႁဵတ်းဝႆႉၶႅမ်ႉၶႅမ်ႉ။ ထႅင်ႈဢိတ်းမႃး သိုၵ်းဝႃႉဝႃႈ သိုၵ်းၵူဝ်းၵၢင်ႉဝႃႈ သိုၵ်းပလွင်ၼႆ ပိူၼ်ႈတေၶီႇၵႃးၶဵဝ်ၵႂႃႇၶဵဝ်မႃးၶႃႈၼေႃႈ။ ၽုၼ်မုင်ႉၵုမ်သႂ်ႇႁူဝ်သူၸဝ်ႈဢဝ်ၶႃႈၼႃႇ။ သူၸဝ်ႈၵေႃႈ တေလႆႈၵႂႃႇယူႇၼိူဝ်ၸိၵ်းႁူၺ်ႈပၢႆလွႆႁဝ်း ယူႇတီႈၵႆၵႆ ဢဝ်မၢၼ်ႇပျွင်းႁႂ်ႈၶျွင်းလူင်းမႃးတူၺ်းပိူၼ်ႈၵူၺ်းယဝ်ႉ။ ပိူၼ်ႈတေဢဝ်ၵွင်ႈၸေႈမိုဝ်းမႆႈၸၵ်းၸၵ်းၸိၵ်းၸိၵ်းႁေလႄႈ ၶီႇလူတ်ႉၶီႇၵႃးၵႂႃႇၵႂႃႇမႃးမႃး ၼႂ်းၵၢင်ဝဵင်းဢႃႈၶႃႈၼႃႇ။ SSPP ၼႆႉၵေႃႈ တေလႆႈပဵၼ်သိုၵ်းထိူၼ်ႇ သိုၵ်းပႃႇ သိုၵ်းႁူၺ်ႈ သိုၵ်းလွႆ ထႅင်ႈဢိတ်းမႃး ပိူၼ်ႈၵေႃႈတေႁိပ်ႇမႃး တိုၵ်းမႃး ႁိပ်ႇမႃး တိုၵ်းမႃး ၵႂႃႇၼႃႇ။ ပေႃးလၢႆးၼႆႉတႄႉ ႁိပ်ႇမႃး တိုၵ်းမႃး ႁိပ်ႇမႃး တိုၵ်းမႃးၼႆၵေႃႈ ၵႂႃႇ။ မိူဝ်ႈလဵဝ်ၼႆႉ သမ်ႉၶႂ်ႈၽိုတ်ႉၶိုၼ်ႈၵႂႃႇတၢင်းမိူင်းၶၢင်ၵႂႃႇဝႃႈၼႃႇ SSPP ၼႆႉၵေႃႈ တူၺ်းၼႂ်းၶၢဝ်ႇၼႆႉတႄႉၶႃႈၼႃႇ ၶႃႈသမ်ႉၵႂႃႇၸွႆႈသိုၵ်းၶၢင်ၶဝ် ၵႂႃႇတိုၵ်းသိုၵ်းတႆးလႅင်ဝႃႈ တၢင်းႁဵတ်းၶဝ်ၼႆႉၶႃႈၼႃႇ ၸွင်ႇၸႂ်ႈတၢင်းႁဵတ်းၵူၼ်းၵေႃႈ ဢမ်ႇၸႂ်ႈၼၼ်ႉ။ တႆးၼင်ႇၵၼ် သမ်ႉၶိုၼ်းၵႂႃႇတိုၵ်းၵၼ် ၵႂႃႇယိုဝ်းၵၼ် ၵႂႃႇၽဵဝ်ႈမူၺ်ႉၵၼ်ၼႆႉ မၼ်းၵႂႃႇၸွႆႈပိူၼ်ႈၼႆၶႃႈၼႃႇ ၵႂႃႇၸွႆႈၶၢင် မၼ်းၵေႃႈၸႂ်ယႂ်ႇၶၢင်ၶႃႈၼႃႇ။ မိူဝ်ႈၵူႈပွၵ်ႈ မၼ်းၸႂ်ယႂ်ႇဝႃႉ ဢႃးၵူဝ်းဝႃႉ ၵွင်ႈၵၢင်ႇလၢင်းၼႃႈၵေႃႈ ၵႂႃႇသိုဝ်ႉတီႈဝႃႉၼၼ်ႉၶႃႈၼႃႇၼေႃႈ။ ႁဵတ်းၵႂႃႇႁဵတ်းမႃးၼႆႉ ဢဝ်ဝႃႉပေႉပုၼ်ႈမၼ်းၼေႃႈ။ ဝႃႉၼႆႉ ဢမ်ႇၶႂ်ႈထွမ်ႇၵႂၢမ်းမၼ်းၼေႃႈ ဢၼ်တီႈမၼ်းလၢတ်ႈယူႇၸိူင်ႉၼႆၶႃႈၼႃႇ။ ပိုင်ႈဢိင်ဝႃႉဢမ်ႇလႆႈ ၵေႃႈမႆႈသမ်ႉတေၶႂ်ႈၵႂႃႇပိုင်ႈဢိင်ၶၢင်ထႅင်ႈၼႆၼႃႇ။ ဢၼ်တႆးႁဝ်းမီးယူႇၼႆႉ သမ်ႉပိုင်ႈဢိင်ၶႃႈၼႃႇ။ မိူၼ်ၸိူင်ႉၼင်ႇ ၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်းႁဝ်းၶႃႈၼႆႉ မီးယူႇၼႆႉ ယူႇ ၸုၵ်းယူႇၼိူဝ်လမ်းၶႅင်လမ်းၶႃ ၸဝ်ႈၵဝ်ႇႁင်းၵူၺ်းၼႆႉ သမ်ႉမႃးပိုင်ႈဢိင်ဢၼ်ၼႆႉၼႃႇ သမ်ႉမႃးႁႃပၢၼ်ၽိတ်းတၢင်းလွႆတႆးလႅင်းၶႃႈၼေႃႈ။ ယဝ်ႉၵေႃႈ သမ်ႉၶိုၼ်းၵႂႃႇႁဵတ်းၵေႃႉ ၵမ်းမႃးၵႂႃႇႁဵတ်းၵေႃႉဝႃႉဝႃႈ ၵမ်းၵႂႃႇႁဵတ်းၵေႃႉပလွင်ဝႃႈ ၵမ်းၵႂႃႇႁဵတ်းၵေႃႉၶၢင်ဝႃႈ ႁႂ်ႈၼႆ ၵႂႃႇပဵၼ်ၶိူင်ႈမိုဝ်းပိူၼ်ႈႁေ ၶိုၼ်းမႃးယႃႉၶိုၼ်းမိူင်းတႆးႁဝ်းၼၼ်ႉၶႃႈၼႃႇ။ တႆးႁဝ်း ဢၼ်ဝႃႈၼႆႉ ဢဵၼ်ႁႅင်းတႆးႁဝ်းၼႆႉ မၼ်းယႂ်ႇတႄႉယႂ်ႇဝႃႈၶႃႈၼေႃႈ။ ၶႃႈမႃးဝူၼ်ႉတူၺ်းၼႆႉ ၶႃႈပေႃးလီမွင်ၸႂ်ၶေႃးၶူမ်ၸွမ်းတႆးႁဝ်းတႄႉတႄႉဝႃႈဝႃႈ။ ၼႂ်းမိူင်းၶႄႇၵေႃႈ ပဵၼ်တႆးႁဝ်းလၢႆလၢႆ တူၺ်းလႃႈ ဝၢႆးသၢင်းၼမ်သၢင်းၵျၢၼ်ႇလိူၼ် 5 ပီလႂ်ပီလႂ်မႃးၵေႃႈ တီႈမိူင်းၶွၼ်ၼႆႉၶႃႈၼေႃႈ ၶဝ်တေႁဵတ်းပွႆးသွၼ်းၼမ်ႉလူင် ၵိုၼ်းတႄႉၵိုၼ်းဝႃႈၶႃႈၼေႃႈ ၵိုၼ်းဢိုၵ်းဢိုၵ်း ဢမ်ႇဝႃႈယိင်းဝႃႈၸၢႆး ဢွၼ်ၵၼ်ၵႂႃႇတင်းမူတ်းတင်းသဵင်ႈ ၵႂႃႇႁူတ်းၼမ်ႉၵၼ်ၼႃႇ။ ၼၢင်းၶမ်းၼွင်ႉ ဢဝ်ၸၢႆးသႅင်ၸွမ်ၾႃႉ ဢဝ်ပေႃးႁဵတ်းၵႂၢမ်းဝၢၵ်ႇပွႆးတေႃးမွၵ်ႇ တီႈမိူင်းၶွၼ်ၼႆႉၶႃႈၼႃႇ။ ၼၼ်ႉၶႃႈ ဢမ်ႇဝႃႈၼႂ်းမိူင်းၶႄႇ ဢမ်ႇဝႃႈၼႂ်းမိူင်းတႆး ဢမ်ႇဝႃႈၼႂ်းမိူင်းထႆး ဢမ်ႇဝႃႈၼႂ်းမိူင်းလၢဝ်း မိူင်းဝႅတ်ႉၼၢမ်း ပီႈၼွင်ႉတႆးႁဝ်းၼႆႉ ၽဵဝ်ႈဝႆႉႁၼ်ၵူႈတီႈ ၼမ်တႄႉၼမ်ဝႃႈ။ တၢင်းၼမ်ပီႈၼွင်ႉတႆးႁဝ်းၼႆႉ မီးၵႃႈႁိုဝ်ၼႆၶႃႈၼေႃႈ။ ဢၼ်ၽူႈမီးပိင်ႇၺႃႇၶဝ်ဝႃႈ ပိူၼ်ႈဝႃႈမီးယူႇမွၵ်ႈ 200 လၢၼ်ႉၼႆၶႃႈဝႃႈၼႃႇ။ ၵူၺ်းၵႃႈမၼ်းယဵၼ်းၵႂႃႇမူတ်းဢႃႈၶႃႈၼေႃႈ။ 200 လၢၼ်ႉၼႆႉ ပိူၼ်ႈဢၢတ်ႇၸႃႇတေၼပ်ႉဝႃႈ ပီႈၼွင်ႉလၢဝ်းၵေႃႈ ပဵၼ်ပီႈၼွင်ႉတႆး၊ ပီႈၼွင်ႉထႆးၵေႃႈ တေပဵၼ်ပီႈၼွင်ႉတႆးၼႆႁိုဝ်ၵေႃႈ ဢမ်ႇႁူႉၶႃႈၼႃႇ။ ၽူႈမီးပိင်ႇၺႃႇၶဝ် ပိူၼ်ႈဝႃႈတႄႉၵေႃႈ တႆးႁဝ်းၼႆႉ မီးယူႇ 200 လၢၼ်ႉၼႆၶႃႈဝႃႈ။ ၵူၺ်းၼႃႇ ႁဝ်းၶႃႈမႃးတူၺ်း ဢူဝ်ႈ ၼပ်ႉပီႈၼွင်ႉထႆးၼႆႉ ပိူၼ်ႈမီးယူႇတီႈမွၵ်ႈ 70 လၢၼ်ႉၶႃႈၼေႃႈ။ ပီႈၼွင်ႉလၢဝ်းၼႆႉ မီးလၢႆလၢၼ်ႉၼႆႉ ဢမ်ႇႁူႉ၊ မီး 7 8 လၢၼ်ႉၼႆႉ ဢမ်ႇႁူႉၶႃႈၼႃႇ ပီႈၼွင်ႉလၢဝ်းၼႆႉ။ ပီႈၼွင်ႉတႆးႁဝ်းၼႆႉၵေႃႈဝႃႈ မီးယူႇမွၵ်ႈ 8 လၢၼ်ႉၼႆၶႃႈၼေႃႈ။ ပေႃးပႃးၼႂ်းမိူင်းၶႄႇ ၼႂ်းမိူင်းတႆးတႄႉ ထႃႈတေဢမ်ႇၵႃးၶႃႈၼေႃႈ။ ႁဝ်းၼႆႉ တင်းတီႈႁူဝ်ၼပ်ႉၵူၼ်းႁဝ်းၼမ်ယူႇၶႃႈၼေႃႈ။ ႁဝ်းမီးဝၢၼ်ႈမီးမိူင်း ပဵၼ်ၶွင်တူဝ်ၵဝ်ႇၼႆႉ ႁဝ်းၵႂႃႇပွႆႇပၼ်ပိူၼ်ႈမႃးဢဝ်ဝၢၼ်ႈႁဝ်းမိူင်းႁဝ်း။ မိူၼ်ၸိူင်ႉၼင်ႇ ၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်း ပၼ်သၽေႃးတြႃး မိူဝ်ႈပီၼႆႉၶႃႈၼေႃႈ၊ မိူဝ်ႈဝၼ်းၸိူဝ်ႉၸၢတ်ႈၸိုင်ႈတႆး ၶွပ်ႈၶူပ်ႇ 79 ပီၼႆႉၶႃႈၼေႃႈ။ ဝႃႈႁဝ်းၼႆႉ ႁဝ်းမီးမိူင်းယဝ်ႉ၊ ႁဝ်းဢမ်ႇလႆႈၵႂႃႇႁိမ်ဢဝ်မိူင်းၽႂ်၊ ႁဝ်းဢမ်ႇလႆႈၵႂႃႇၸူၼ်ဢဝ်မိူင်းလႂ်ၼႆ၊ ႁဝ်းလူဝ်ႇလႆႈမေႃၵႅတ်ႇၶႄၵင်ႈဢဝ်မိူင်းႁဝ်းၵူၺ်းၼႆ ဢၼ်မၼ်းၸဝ်ႈလၢတ်ႈၼႆႉ ထုၵ်ႇမႅၼ်ႈၶႃႈၼေႃႈ။ ႁဝ်းၶႃႈမႃးတူၺ်း ဢိတ်ႇသရေးၶဝ်ၶႃႈၼေႃႈ။ ဢိတ်ႇသရေးၼႆႉ လူၺ်ႈတီႈဝႃႈ ၶဝ်ဢမ်ႇမီးဝၢၼ်ႈမီးမိူင်းၼႆ ၶဝ်မႃးတင်ႈဝၢၼ်ႈတင်ႈမိူင်း ၶဝ်ဝႃႈ ၽြႃးပဵၼ်ၸဝ်ႈ ၶဝ်မၵ်းမၼ်ႈပၼ်ၶဝ် တီႈမိူင်းၵေႇရုသလဵမ်ႇၼႆႉၶႃႈၼေႃႈ၊ ဝႃႈပဵၼ်မိူင်းဢိတ်ႇသရေးၼႆ ၸဵမ်မိူဝ်ႈ 2000 ပီ 2000 ပီပူၼ်ႉမႃးၼႆၶႃႈၼေႃႈ။ ၶဝ်ၵေႃႈမႃးတိုၵ်းဢဝ်ၶႂၢၵ်ႈဢဝ် မိူဝ်ႈ 1948 ၼႆၶႃႈၼေႃႈ၊ တိုၵ်းဢဝ်ၶႂၢၵ်ႈဢဝ် တီႈၵလႃးမုသလိမ်ႇၶႃႈၼေႃႈ၊ တီႈပႃႇလႅတ်ႉသတၢႆးၼႆႉ တေႃႇထိုင်ပိူၼ်ႈပေႃးလႆႈမိူင်းလွတ်ႈလႅဝ်းၵွၼ်းၶေႃ ႁင်းၵူၺ်းပိူၼ်ႈ ဢဵၼ်ႁႅင်းၵူၼ်းပိူၼ်ႈၼႆႉ မီးမွၵ်ႈ 8 လၢၼ်ႉၵူၺ်းၶႃႈ ဢဵၼ်ႁႅင်းဢိတ်ႇသရေးၼႆႉၶႃႈၼေႃႈ။ ၵေႃႈဢမ်ႇပေႃးပိူင်ႈႁၢင်ႈၵၼ်တင်းတႆးႁဝ်းၶႃႈ မီးယူႇၼႂ်းမိူင်းတႆးမိူဝ်ႈလဵဝ်ၼႆႉၶႃႈၼေႃႈ၊ တင်းၼမ်ႁူဝ်ၼပ်ႉၵူၼ်းၶဝ်ၶႃႈၼေႃႈ။ ၵူၺ်းၵႃႈၶဝ်ၵေႃႈ မႃးတင်ႈဝၢၼ်ႈတင်ႈမိူင်းလႆႈ မိူင်းမုသလိမ်ႇႁႃႈမိူင်းၼႆႉၵေႃႈ လွမ်ႉႁွပ်ႈၶဝ်ဝႆႉ၊ ၶဝ်ယင်းဢဝ်တူဝ်လွတ်ႈလႆႈ ၼႂ်းၵႄႈၵၢင်မုသလိမ်ႇႁႃႈမိူင်းၶႃႈၼေႃႈ။ သႃႇသၼႃႇၵေႃႈ မီးသႃႇသၼႃႇၵျူးဢၼ်လဵဝ်ၵူၺ်းၶႃႈၼေႃႈ။ ၶိူဝ်းၵေႃႈ မီးၶိူဝ်းၵျူးဢၼ်လဵဝ်ၵူၺ်း၊ ၶိူဝ်းဢိတ်ႇသရေးဢၼ်လဵဝ်ၵူၺ်းၶႃႈၼေႃႈ၊ ၼႂ်းၵမ်ႇၽႃႇၼႆႉၶႃႈၼေႃႈ။ ၶဝ်ၵတ်ႉ ၶဝ်ၶႅၼ်ႇ ၶဝ်လႅၼ်ႇ ၶဝ်ၽၢႆ ၶဝ်လႆႈမိူင်းလွတ်ႈလႅဝ်းၵွၼ်းၶေႃယဝ်ႉၵႃႈ ၶဝ်ၸုပ်ႇဢဝ်ၼမ်ႉပၢင်ႇလၢႆႇၼႆႉ မႃးႁဵတ်းၼမ်ႉၵိၼ်ပေႃးလႆႈၶႃႈၼေႃႈ။ ၼမ်ႉၸဵမ်ၵိူဝ်ၼႆႉ မႃးၵၼ်ႇၵွင်းၶႃႈၼေႃႈ ၶဝ်မေႃႁဵတ်းၼႃႇၶႃႈ။ ၵၼ်ႇၵွင်းလႆႈပဵၼ် 28 တီႈၼႆၶႃႈဝႃႈၼႃႇ။ ပေႃးဢမ်ႇၵၼ်ႇၵွင်း 28 တီႈၼႆ ၼမ်ႉၸဵမ်ၵိူဝ်ၼႆႉ တၢင်းၸဵမ်မၼ်းဢမ်ႇႁၢႆလႆႈၼႆဝႃႈ။ ၶဝ်ႁဵတ်းၼမ်ႉၸဵမ်ၵိူဝ်ၼႆႉ ပေႃးပဵၼ်ၼမ်ႉၸၢင်ၶိုၼ်ႈမႃး ပေႃးၵိၼ်လႆႈ ဢဝ်ႁုင်ၶဝ်ႈႁဵတ်းၽၵ်းလႆႈ။ ၼမ်ႉၵွၵ်ႉၶွင်တီႈမိူင်းဢိတ်ႇသရေးၼႆႉ ၵူႈၵွၵ်ႉၵွၵ်ႉၼႆၶႃႈၼႃႇ ၼမ်ႉပႃႇပႃးၶႃႈၼႃႇ ၵိၼ်လႆႈၵူႈတီႈၼႆၶႃႈဝႃႈၼႃႇ။ မိူၼ်ၸိူင်ႉၼင်ႇမိူင်းထႆးၼႆႉ ၼမ်ႉပႃႇပႃးမိူင်းထႆးၼႆႉ ၵိၼ်လႆႈၼႆႉ ဢမ်ႇမီးၶႃႈၼႃႇ ပေႃးဢမ်ႇပႆႇလႆႈၵၼ်ႇၵွင်းၼႆၼႃႇ။ မိူင်းထႆးၼႆႉ ႁဝ်းဝႃႈမၼ်းၶိုၼ်ႈယႂ်ႇမႂ်ႇသုင်ယဝ်ႉၼႆ ပႆၶိုတ်းဢိတ်ႇသရေးလႆႈထႅင်ႈၶႃႈၼေႃႈ။ ဢိတ်ႇသရေးၼႆႉ ၶဝ်မေႃႁဵတ်းၵွင်ႈၵၢင်ႇလၢၵ်ႈၼၢၵ်ႈ ဢၢႆႇတွၼ်ႇတူမ်ႇ ၵူႈၸိူဝ်ႉၵူႈမဵဝ်း ၶၢႆၼိူဝ်ၵမ်ႇၽႃႇ ႁဵတ်းတၢင်းၶိူင်ႈမိၼ်ၶႃႈၼေႃႈ။ ယဝ်ႉၵေႃႈ ၽုၵ်ႇၽၵ်းၽုၵ်ႇယိူဝ်ႈၼႂ်းပၢင်ႇလၢႆႇထလေးသၢႆးၼႆႉ ၽုၵ်ႇၽၵ်းၽုၵ်ႇယိူဝ်ႈပေႃးဢွၵ်ႇၶႃႈၼေႃႈ။ လႆႈဝႃႈၵျႃႉတႄႉၶႃႈ ဢိတ်ႇသရေးၼႆႉၶႃႈၼႃႇ။ တႆးႁဝ်းၼႆႉ တင်းတင်းတီႈၼမ်ႉလိၼ်ႁိၼ်ၽႃၶႃႈ လီတႄႉလီဝႃႈၶႃႈၼေႃႈ။ ႁဝ်းၶႃႈၵုမ်ႇပွႆႇမၢၼ်ႈမႃးၵဝ်းတဝ်ႇမိူင်းႁဝ်း၊ ႁဝ်းၵုမ်ႇပွႆႇသိုၵ်းၵူဝ်းၵၢင်ႉ သိုၵ်းၶႄႇ သိုၵ်းပလွင် သိုၵ်းဢီႈသင်ၶဝ် မႃးၵဝ်းတဝ်ႇမိူင်းႁဝ်းႁေ ပိူၼ်ႈမႃးဢဝ်တၢႆလူလၢႆ ႁႅမ်တၢႆၵူၼ်းမိူင်းတႆးႁဝ်းၶႃႈၵေႃႈ သိုၵ်းတႆးႁဝ်းၶႃႈၵေႃႈ ဢမ်ႇႁူမ်ႇလူမ်ႈၵႅတ်ႇၶႄၵင်ႈပၼ် ၵူၼ်းမိူင်းတႆးႁဝ်းလႆႈၼႆ ပိူၼ်ႈၸင်ႇၵွႆႈလႆႈပၢႆႈၽၢတ်ႇဝၢၼ်ႈယၢၼ်မိူင်း ဢွၵ်ႇၽႅဝ်တၢင်းၼႂ်းမိူင်းၶႄႇ ၼႂ်းမိူင်းထႆး ၵႂႃႇၵူႈတီႈၵူႈတၢင်းၼၼ်ႉၶႃႈၼႃႇၼေႃႈ။ ပဵၼ်ႁႅင်းၵၢၼ်ယၢၼ်မိူင်းၵႂႃႇ။ ႁဝ်းၶႃႈမႃးဝူၼ်ႉတူၺ်းၶိုၼ်းတႆးႁဝ်းၼႆႉၼႆ ပဵၼ်ဢၼ်လီၸႂ်လဵၵ်ႉၶေႃးၶူမ်ၸွမ်းတႄႉတႄႉၶႃႈၼေႃႈ။ တင်းတင်းတီႈႁဝ်းၶႃႈမီးသိုၵ်းၶႃႈၼေႃႈ၊ တင်းတင်းတီႈၼမ်ႉလိၼ်ႁိၼ်ၽႃႁဝ်းၶႃႈ မီးတၢင်းမၢၵ်ႇၶဝ်ႈတဝ်ႈၼမ်ႉ မီးတၢင်းသႅင်ၶဵဝ်သႅင်လႅင် မႆႉတိုၵ်း မႆႉသၵ်း မႆႉမွၵ်ႇသွမ်ႇ မႆႉၸႃးလၢၼ်း မႆႉၵေႇတွၵ်ႇၶႃႈၼေႃႈ။ မဵဝ်းမီးၵႃႈမီးၶၼ်လၢႆလၢႆ။ ၵူၺ်းၵႃႈ ႁဝ်းၶႃႈဢမ်ႇလႆႈၶၢမ်ႇၸႃးၸၢမ်ႇၸႃးသင်သေၸိူဝ်ႉသေမဵဝ်း။ ပီႈၼွင်ႉဝႃႉၶဝ် ပီႈၼွင်ႉပလွင်ပဢူဝ်းၶဝ် ပိူၼ်ႈတေႃႇၶုတ်းၵႂႃႇ ဢဝ်ၵႂႃႇၶၢႆမိူင်းၶႄႇတိၵ်းတိၵ်းယဝ်ႉ။ ပိူၼ်ႈၵေႃႈၵႂႃႇသိုဝ်ႉၵွင်ႈၵၢင်ႇလၢၵ်ႈၼၢၵ်ႈမႃး ၵႅတ်ႇၶႄႁႄႉၵင်ႈၸိူဝ်ႉႁိူဝ်ႇငိုၼ်းၶိူဝ်းၶွင်ပိူၼ်ႈၶႃႈၼေႃႈ။ ယဝ်ႉၵေႃႈမႃးပေႉၵိၼ်ၸိူဝ်ႉငိုၼ်းၶိူဝ်းတႆးႁဝ်းၼၼ်ႉၶႃႈၼေႃႈ။ ၵွႆပၢႆဝၢႆးလိုၼ်းမႃးၼႆႉ ႁဵတ်းႁႂ်ႈတႆးႁဝ်းၼႆႉ တေဢမ်ႇမီးတီႈယူႇတၼ်းသဝ်းၶႃႈၼေႃႈ။ တေလႆႈပၢႆႈဢွၵ်ႇဝၢၼ်ႈဢွၵ်ႇမိူင်းႁေ ပွၵ်ႈမိူဝ်းယူႇတၢင်းမိူင်းႁဝ်းၵေႃႈဢမ်ႇၸၢင်ႈဢဝ်ၼႆၶႃႈၼေႃႈ။ မၼ်းတေပဵၼ်ၸိူင်ႉၼၼ်ၵႂႃႇၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ လိုၵ်ႉဢဝ်ၶႃႈၼေႃႈ။ ၶႃႈၵေႃႈတေယွၼ်းၵိုတ်းလိုဝ်ႈဝႆႉမွၵ်ႈၵႃႈၼႆႉၼိုင်ႈ။ ပေႃးမီးၶၢဝ်းယၢမ်းမႃးၼႆ ႁဝ်းၶႃႈၵွႆႈမႃးၺႃးၵၼ်ထႅင်ႈၶႃႈၼေႃႈ။ ႁႂ်ႈပီႈၼွင်ႉၶႃႈ ၵူႈၵေႃႉၵူႈၸဝ်ႈၶႃႈၼေႃႈ ၵူႈတီႈၵူႈတၢင်း ႁႂ်ႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင်ၵၼ် ၵူႈၵေႃႉၵူႈၸဝ်ႈသေၵမ်းၼႆၶႃႈ။ မႂ်ႇသုင်ၶႃႈ။